ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႇမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢၼ်ၵိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၶေႃႈတူၵ်းလူင်း ၸႄႇၼီႇဝႃႇ ၶွၼ်ႇဝႅၼ်းသျိၼ်း မၢတ်ႉတႃ 14 ၶေႃႈတူၵ်းလူင်း ၽိူမ်ႉထႅမ်သွင်ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင် လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ် သူၼ် ႁႆႈ ၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၵၼ်တင်း ၶႃႈႁဝ်း ယိင်းငိုၼ်းႁွမ် လႄႈ ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈ။ ပဵၼ်တီႈၼႂ်း တွၼ်ႈလၢႆးၵၢၼ်လႅၵ်ႈလၢႆႈ ပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်းၵၼ်ၼႆၶႃႈၼေႃႈ ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈယူႇၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၼႆၶႃႈ။ ပီတႆးႁဝ်းၶႃႈၵေႃႈ 2119 ၼီႈ လိူၼ် 11 လွင်ႈ 9 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈၼေႃႈ။ ၶိုၼ်းမႃးႁူပ်ႉမႃးထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၼႂ်းၶၢဝ်းယၢမ်း 10 မူင်းပၢႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ လႆႈပိုတ်ႇဝႆႉႁူဝ်ၶေႃႈၵႂၢင်ႈၵႂၢင်ႈၶႃႈၼေႃႈ ငဝ်းလၢႆးၵူႈဢၼ်ၵူႈလွင်ႈ လၢႆတီႈလၢႆတၢင်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မီးၶေႃႈဢၼ်တီႈၶႂ်ႈဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းႁၼ် ၸိူင်ႉၼင်ႇႁိုဝ်ၼႆၵေႃႈ တူင်ႉတၵ်ႉမႃးၸွမ်းလႆႈၼႆၶႃႈဢေႃႈ။ ယဝ်ႉၵေႃႈ သင်ဝႃႈၶဝ်ႈမႃးထွမ်ႇငိၼ်းပၼ်ႁႅင်းၼႆၸိုင် ၸွႆႈလၢႆႉၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈၼေႃႈ။ ၼႆၵေႃႈ ယႂ်ႇၼမ်ႁူမ်ႇမိုဝ်းထိုင် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တေဢွၼ်ဢဝ်ၵူႈၵေႃႉၵႂႃႇ တူင်ႉတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ၶိုၼ်းမႃးၺႃးၵၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၶႃႈၼေႃႈ။ ဝူင်ႈပုတ်ႉၵေႃႈ လႆႈႁၢႆၵႂႃႇဝူင်ႈၼၼ်ႉ။ ၸႂ်ႈယဝ်ႉၶႃႈ။ ၵေႃႈ ဝၼ်းၼႆႉၵေႃႈ ဝၢႆးသေ ဢွၵ်ႇဝႃႇဢွၵ်ႇသႃၼေႃႈ တင်းသင်ႇၶၸဝ်ႈၶဝ်ၵေႃႈ လႆႈဝႃႈလွတ်ႈလႅဝ်း လွတ်ႈလႅဝ်း ဢၼ်ဝႃႈႁဵတ်းသင်ၵေႃႈလႆႈ ဢမ်ႇၸႂ်ႈၵွၼ်ႇၼေႃႈ။ ႁဝ်းဝႃႈၼႂ်း ယူႇၼႂ်းလွတ်ႈလႅဝ်း ၼႂ်းၽႃႈလိူင် ၼႂ်းၽႃႈၸီးဝွၼ်း လွတ်ႈလႅဝ်းၼႂ်းၽႃႈၸီးဝွၼ်းၼၼ်ႉၼႃႇ ၸွမ်းၼင်ႇ ၾိင်ႈၶွင်ပုတ်ႉထ ဝၼ်း ၼႂ်းဝႃႇတင်း 3 လိူၼ်ၼၼ်ႉ လႆႈယူႇၼႂ်း ၵၢၼ်ထိုဝ်သိၼ် ထိုဝ်ၵမ်သိၼ် ၵျၢင်ႉၵမ်ၼႆႉၼႃႇ။ ႁဝ်းဝႃႈ ၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၢႆးသေဢွၵ်ႇဝႃႇဢွၵ်ႇသၢႆၵေႃႈ ၵႂႃႇလႂ်မႃးလႂ်လႆႈၼေႃႈ ထၢင်ႇႁၢင်ႈ လွတ်ႈလႅဝ်းၸွမ်းၼင်ႇ သုၼ်ႇလႆႈၶွင်သင်ႇၶၸဝ်ႈၶဝ်။ ၵေႃႈ မိူဝ်ႈၼႆႉ ႁဝ်းၶႃႈၵေႃႈမႃး လၢတ်ႈထိုင်ဝႃႈ ဝၢႆးသေဢွၵ်ႇဝႃႇယဝ်ႉၵေႃႈ ၸမ်မႃးတေထိုင် လိူၼ် 12 မူၼ်းၼေႃႈ။ လိူၼ် 12 မူၼ်းၼႆႉ ႁဝ်းၶႃႈ တၢင်းၼႂ်းမိူင်းထႆးၼႆႉၵေႃႈၼေႃႈ မၼ်းၵေႃႈတေမီးလွႆးၵႃႇထူင်းၼႆႉ ၵႃႇထူင်းၼႆႉ ပဵၼ်ၵႃႇတုင်းယုၵ်ႉၼၼ်ႉၼေႃႈ ၵႃႇတုင်းဢၼ်ဝႃႈယုၵ်ႉ ယုၵ်ႉဢၼ်ဝႃႈၼႆႉ ဢဝ်ယုၵ်ႉၵူၺ်ႈႁဵတ်းၼၼ်ႉၼႃႇ ၵမ်ႈၼမ်တေဝႃႈၵူၺ်ႈ ၵႃႇတုင်းယုၵ်ႉၼႆႉ လွႆးၵႃႇထူင်းၼႆႉ ၵႃႇထူင်းၵေႃႈပဵၼ်မိူၼ်ပၢၼ်ႉၽိူၼ်မွၵ်ႇ ဢၼ်ၼႆႉလႄႈ ဢဝ်သႂ်ႇတဵၼ်း တႂ်ႈတဵၼ်း တႂ်ႈ သႂ်ႇမွၵ်ႇ ဢၼ်ၵေႃႈပိူၼ်ႈဢဝ်လွႆးၼမ်ႉ ၵေႃႈပွင်ႇဝႃႈ လွႆးပႅတ်ႈၶေႃႈၵဵဝ်ႇ တင်းမူတ်းတင်းသဵင်ႈ ဢၼ်သဵင်ႈ ယူႇမႃးတင်းပီ ၼႂ်းၶၢဝ်းတၢင်း 12 လိူၼ် မူတ်းပီၼၼ်ႉၼႃႇၼေႃႈ။ ႁဝ်းဝႃႈ ဢၼ်လႆႈႁပ်ႉ ၽွၼ်းၸႃႉတၢင်းလီမႃးၸိူဝ်းၼၼ်ႉၵေႃႈ ႁႂ်ႈမၼ်းယဝ်ႉသုတ်းသဵင်ႈႁၢႆၵႂႃႇ ၼႂ်း လိူၼ် 12 သုတ်းထၢႆႉၼႆႉၵေႃႈ ပီမႂ်ႇ လိူၼ်မႂ်ႇ ဝၼ်းမႂ်ႇၼၼ်ႉၵေႃႈ ႁႂ်ႈလႆႈႁပ်ႉၽွၼ်း ၸူၵ်ႈလၢပ်ႈ ဢၼ်လီငၢမ်း လႄႈ ၵၢၼ်မၢၵ်ႈမီး ၵၢၼ်ၼႃႈၵၢၼ်ၸိူဝ်းၼႆႉ ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းၵႂႃႇမိူဝ်းၼႃႈၼႆ ၵေႃႈမီးၵႂၢမ်းယုမ်ႇယမ်ပိူၼ်ႈၼၼ်ႉၼေႃႈ ၸဝ်ႈပုတ်ႉထ။ ၼွၵ်ႈသေဝႃႈ လိူၼ်ၼႂ်းလိူၼ် 12 ၼၼ်ႉၵေႃႈ ထႅင်ႈဢၼ်ၵေႃႈ မိူဝ်ႈၵူႈပွၵ်ႈၼႆႉ တၢင်းမိူင်းတႆးၵေႃႈ ပူၼ်ႉမႃး 30-40 ပီၼႆႉ ဢမ်ႇလႆႈၸတ်းဝၼ်းပီမႂ်ႇ။ ပဵင်းသမ်ႉဝႃႈ ႁဝ်းမီးယူႇၼႂ်းပတိထိၼ်း ပၵ်းယဵမ်ႈဝၼ်းၶွင်တႆးယူႇၼႆၵေႃႈ ႁဝ်းၵမ်ႈၼမ်ၼႂ်းမိူင်းတႆးႁဝ်းတႄႉ ပႆႇလႆႈၸတ်း။ ၵူၺ်းဢၼ်ၸတ်းၼႂ်းဝၼ်းလိူၼ် ၼႂ်းလိူၼ် 12 တင်ႈတႄႇ 12 မႃးတေႃႇထိုင် 12 လပ်းၼၼ်ႉ မၼ်းၵေႃႈပဵၼ်ဝၼ်းယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆးၼေႃႈ ၼႂ်းမိူင်းတႆး။ ၵေႃႈဝၼ်းၵမ်ႈၼမ်ႁႅင်းလႄႈ ဢဝ်ၼႂ်းလိူၼ် 12 ၵေႃႈဝႃႈ ၼႂ်းလိူၼ် 12 ၼႆႉ ပဵၼ်ၸဝ်ႈၶူးမေႃၵမ်ႈၼမ်ၼမ် ၵေႃႈၸဝ်ႈၶူးမေႃလိၵ်ႈတႆးၵမ်ႈၼမ်ၼမ်ၼႆႉၵေႃႈ ၵိူတ်ႇၼႂ်းဝၼ်း ၵိူတ်ႇၼႂ်းလိူၼ် 12 ၼၼ်ႉ ၸင်ႇဝႃႈဢဝ်လိူၼ် 12 ၼႆႉ ပဵၼ်လိူၼ်ၸဝ်ႈၶူးမေႃလႄႈလႄႈ ၽႂ်တူဝ်တၼ်းဝၼ်းလႂ် ၸတ်းဝၼ်းလႂ်ၼႆၵေႃႈ ယဝ်ႉ ယူႇတီႈပိုၼ်ႉတီႈၼၼ်ႉ ႁဝ်းၵေႃႈၸတ်းမႃး ဝၼ်းယုၵ်ႉယွင်ႈၸဝ်ႈၶူးမေႃၼႆႉၵေႃႈ ပိူဝ်ႈဝႃႈ ၼႂ်းလိူၼ် 12 ၼႆႉ ၼႂ်းၶၢဝ်းတၢင်း ဢၼ်ၼႆႉၵေႃႈ ၼွၵ်ႈၸၢၵ်ႇယဝ်ႉ လိူၼ် 10 မီး ဝၼ်းယုၵ်ႉယွင်ႈၸဝ်ႈၶူးမေႃ ယင်းမီးဝႃႈ ဝၼ်းလူႇတၢၼ်းၵထိၼ် ၵထိၼ်ၼႆႉ ၽႃႈၸီးဝွၼ်း ႁိုဝ် ၽႃႈလိူင် ၽႃႈသင်ႇၵၢၼ်း ဢၼ်ဝႃႈ တိင်ႇၵၢၼ်း ဢၼ်ဝႃႈ မၢၼ်ႈၶဝ်ဝႃႈၼၼ်ႉၼႃႇ ၽႃႈသင်ႇၵၢၼ်း ဢၼ်ႁဝ်းႁွင်ႉၸွမ်းမၢၼ်ႈဝႃႈ တိင်ႇၵၢၼ်း သင်ႇၵၢၼ်း။ ယၢမ်းမိူဝ်ႈၼၼ်ႉ ၼႂ်းလိူၼ် 12 ၼၼ်ႉၵေႃႈ ပဵၼ်ဢၼ် မီးတင်း ပၢင်လူႇတၢၼ်းၵထိၼ် လႄႈ ပၢင်ယုၵ်ႉယွင်ႈၸဝ်ႈၶူးမေႃၼႆႉ မိူဝ်ႈၵူႈပွၵ်ႈတႄႉ တေႃႈလဵဝ်ၼႆႉ ဝၢႆးသေ မႃးဢွၼ်ၵၼ်ၸတ်းပီမႂ်ႇၼႃႇ ၶၢဝ်းတၢင်း 30-40 ပီၼႆႉ မႃးၸတ်းပီမႂ်ႇတႆးၼႆႉ ၼႂ်းလိူၼ် 12 တေႃႇထိုင်ပီမႂ်ႇတႆးၼၼ်ႉ မၼ်းၵေႃႈ ၶၢဝ်းတၢင်းလိူၼ်ၼႆႉ မၼ်းၵေႃႈ တေဢမ်ႇတၼ်းႁဵတ်းသင် သွင်သၢမ်ငၢၼ်းၼၼ်ႉ။ ဢေႃႈၶႃႈ ပေႃးႁဝ်းမႃးတူၺ်းၼႂ်းၾိင်ႈၶွင်တႆးႁဝ်းၼႆႉ မီးမႃးတင်ႈတႄႇလိူၼ်ၸဵင် လိူၼ်ၵမ် လိူၼ်ၵမ်ၵေႃႈ ၶဝ်ႈၵမ်ၶဝ်ႈဝၢတ်ႈဝႃႈ ဢၼ်ၼၼ်ႉၵေႃႈ ပဵၼ်ၵူၼ်းၼၼ်ႉ သမ်ႉပဵၼ်လိူၼ်ၵမ် မၼ်းဝႃႈပဵၼ်ၵူၼ်းဝၢၼ်ႈ တေဢမ်ႇႁဵတ်းၵၢၼ် ဢမ်ႇႁဵတ်းၵၢၼ် ဢၼ်ဝႃႈၼၼ်ႉ ဢမ်ႇႁဵတ်းၵၢၼ် ဢၼ်မိူၼ်ၸိူင်ႉၵၢၼ်ယႂ်ႇၵၢၼ်လူင် ၸိူဝ်းၼၼ်ႉ။ ပေႃးလိူၼ် 3 ၼႆႉၵေႃႈ မီးတႄႉမီးၶဝ်ႈယၢၵ်ႈၵူႈၼႆႉ ပွႆးၵွင်လူင်ၼႆႉ လိူၼ် 4 ၼႆႉၵေႃႈ ပွႆးၶိုၼ်ႈထၢတ်ႈ ၶိုၼ်ႈထမ်း ပွႆးတၢင်ႇၼိုင်ႈ ပွႆးၶိုၼ်ႈတၢင်ႇထီးဝႃႈ ယၢင်ႇၸိူဝ်းၼၼ်ႉၵေႃႈ တေမႃး။ ပေႃးလိူၼ် 5 ၵေႃႈ သွၼ်းၼမ်ႉ၊ ပေႃးလိူၼ် 6 ၵေႃႈ လၢင်ႉၵျွင်းဝႆႉ ပွႆးႁၢင်ၼမ်ႉဝႃႈ ပွႆးၼူၾႆးဝႃႈ။ လိူၼ် 7 မႃးၵေႃႈ ၸင်ႇတေၵိုတ်းလိုဝ်ႈၵၼ် ႁၢင်ႈႁႅၼ်း ၶဝ်ႈတူင်ႈၶဝ်ႈၼႃးၼေႃႈ၊ ႁဵတ်းႁႆႈႁဵတ်းၼႃး ႁဵတ်းၼႃး ႁဵတ်းၼၼ်ႉသူၼ်ၵၼ်။ လိူၼ် 7 လိူၼ် 8 လိူၼ် 7 လိူၼ် 8 မႃးၵေႃႈ ၵူၼ်းထဝ်ႈၵေႃႈလီ သင်ႇၶၸဝ်ႈၵေႃႈလီ ၶဝ်ႈဝႃႇၼႆႉ လႆႈတိုဝ်းၵမ်သိၼ်မႃးၼေႃႈ။ လိူၼ် 8 လိူၼ် 9 တေႃႇထိုင်ဝႃႈလိူၼ် 10 တေႃႇထိုင်ဝႃႈလိူၼ် 11 ၼေႃႈ၊ ဝႃႈလိူၼ် 11 ၵေႃႈ ဢွၵ်ႇဝႃႇ၊ လိူၼ် 12 ၼႆႉၵေႃႈ ၵထိၼ် ပေႃးယုၵ်ႉယွင်ႈၸဝ်ႈၶူးမေႃ ယဝ်ႉၵေႃႈ ပေႃးလိူၼ် 12 ယဝ်ႉၵေႃႈ တေမႃးၶိုၼ်းလိူၼ်ၸဵင်ၼၼ်ႉ။ ဢၼ်ၼၼ်ႉပဵၼ်ၾိင်ႈၶွင်ႁဝ်း ပဵၼ်တၢင်းယုမ်ႇယမ်ၶွင်ႁဝ်း ပဵၼ်ႁိတ်ႈၶွင်ႁဝ်း ဢၼ်ႁိတ်ႈဢၼ်ဝႃႈၼၼ်ႉ ပဵၼ်ထုင်းၶႃႈ ဝႃႈပဵၼ်ႁိတ်ႈ ဢၼ်ဝႃႈၼၼ်ႉ ပဵၼ်ထုင်း ဢၼ်ႁဝ်းဝႃႈ ထုင်းၸၢမ်ႇ ထုင်းသၼ်ႇ ထုင်းၸၢမ်ႇ ထုင်းၸၢမ်ႇ ဢၼ်ဝႃႈတႄႉ မၼ်းပဵၼ်ႁိတ်ႈ ၾိင်ႈႁဝ်း ႁိတ်ႈႁဝ်း ဢၼ်ႁဝ်းႁဵတ်းမႃး တင်ႈတႄႇလႂ်မႃးလႂ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဝႃႈ ၽႂ်ၶႂ်ႈဝႃႈ ငူမ်းငၢႆးဝႃႈ ငမ်းငဝ်းဝႃႈ ၸိူင်ႉႁိုဝ်ၵေႃႈ ယူႇတီႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ မၼ်းၵေႃႈတေဢမ်ႇမိူၼ်ၵၼ်၊ ယူႇတီႈၵေႃႉၼိုင်ႈလႄႈၵေႃႉၼိုင်ႈ ပၢႆးဝူၼ်ႉႁဝ်းၶႃႈ တေဢမ်ႇမိူၼ်ၵၼ်။ တူၺ်းၵေႃႉၸဵင်ႇၵေႃႉမုမ်းၼႆလႄႈ မိူၼ်ၸိူင်ႉၵူၼ်းတူၺ်းၸၢင်ႉၼၼ်ႉၼႃႇ၊ ၵေႃႉယူႇတၢင်းၼႃႈ တေႁၼ်ငႃး တေႁၼ်ငူင်း၊ ၵေႃႉယူႇတၢင်းလင် တေႁၼ်ႁၢင် ႁၼ်ၵူၼ်ႈ၊ ၵေႃႉယူႇတၢင်းၶၢင်ႈၵေႃႈ တေႁၼ်ပုမ် ႁၼ်တွင်ႉ ႁၼ်ၶႃ ၸိူင်ႉၼႆ ၵေႃႉၸဵင်ႇၵေႃႉမုမ်းၼႃႇ။ ယွၼ်ႉၼၼ်လႄႈ ထႅင်ႈဢၼ်ၼိုင်ႈၵေႃႈ ႁဝ်းပေႃးဝႃႈ တေမီးပွႆးမီးလၢမ်း ၵမ်ႈၼမ်တႄႉၵေႃႈ ပီမႂ်ႇၼၼ်ႉၼေႃႈ၊ မီးငၢၼ်းပီမႂ်ႇတႆးဝႃႈ ပွႆးပီမႂ်ႇတႆးဝႃႈ ၸိူင်ႉၼႆ မၼ်းၵေႃႈတေမီး တႆးႁဝ်းၵေႃႈတေမီးၶေႃႈထူၵ်ႇထဵင်ၵၼ်မႃး ထူၵ်ႇထဵင်ၵၼ်ဝႃႈ လီႁဵတ်းဝႃႈ ဢမ်ႇလီႁဵတ်းဝႃႈ ႁဵတ်းၵိၼ်ဝႃႈ ႁဵတ်းလဵၼ်ႈဝႃႈ ႁဵတ်း ဢဝ်ၼႃႈဢဝ်တႃ ႁဵတ်းဢဝ်ၸိုဝ်ႈဢဝ်သဵင်ဝႃႈ ႁဵတ်း ၸိူင်ႉၼႆ မၼ်းၵေႃႈတေမီး ဢၼ်ၸိူဝ်းၼႆႉမႃး ၵူႈပီၵူႈပီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ယူႇတီႈဝႃႈ ပၢႆးဝွၼ်းၶွင်ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈတေဢမ်ႇမိူၼ်ၵၼ်။ ပိူၼ်ႈဝႃႈ ပေႃးၶႂ်ႈႁူႉၼမ်ႉၵတ်ႉၶွင်ၵူၼ်းၼႆႉ တူၺ်းလၢႆးႁဵတ်းလၢႆးသၢင်ႈ။ ပေႃးၶႂ်ႈႁူႉၼမ်ႉၵူၼ်းငိူဝ်ႈ တူၺ်းမိူဝ်ႈမၼ်းလၢတ်ႈၵႂၢမ်းၼႆႉၼႃႇ၊ ၵႂၢမ်းၵူၼ်းထဝ်ႈလႄႈဝႃႈပဵၼ်ၼႃႇ ၵႂၢမ်း ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ဢၼ်လီလၢတ်ႈဝႃႈ ဢမ်ႇလီလၢတ်ႈဝႃႈ ဢၼ်လီၼႄဢွၵ်ႇႁၢင်ႈဢွၵ်ႇၽၢင်ဝႃႈ ဢမ်ႇလီၼႄဢွၵ်ႇၼႄၽၢင်ၼၼ်ႉၵေႃႈ မၼ်းယူႇတီႈတူဝ်ၽႂ် ဝူၼ်ႉႁူႉဝူၼ်ႉသွၼ်ႁၼ်ဝႃႈ ထုၵ်ႇလီ ဢမ်ႇထုၵ်ႇလီၼႆၼၼ်ႉၵူၺ်း။ မၼ်းဢမ်ႇမီးဝႃႈ ၽႂ်လီသေၽႂ် ၽႂ်ၸႃႉသေၽႂ်ၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႈ ယုမ်ႇယမ်ဝႃႈ မီးတၢင်းဝူၼ်ႉ မီးၼမ်ႉၵတ်ႉၶွင်ၽႂ်ၶွင်မၼ်းၵူႈၵေႃႉ၊ မီးၼမ်ႉၵတ်ႉ မီးတၢင်းၵတ်ႉၶႅၼ်ႇၶွင်ၽႂ်ၶွင်မၼ်းၵူႈၵေႃႉလႄႈ ပိူင်လူင်မၼ်းတႄႉ ပေႃးႁဝ်းလႆႈႁူမ်ႈၵၼ် ႁူမ်ႈၵၼ်ၼႆ မၼ်းၵေႃႈပဵၼ်ႁႅင်းယႂ်ႇ၊ ပေႃးႁဝ်းဢမ်ႇႁူမ်ႈၵၼ်ၼႆ မၼ်းၵေႃႈပဵၼ်ႁႅင်း ၽႂ်ႁႅင်းမၼ်းၵေႃႈ မၼ်းႁႅင်းယၢႆႈၼၼ်ႉၼႃႇ။ ပေႃးႁႅင်းယၢႆႈၼေႃႈ မိူၼ်ၸိူင်ႉဝႃႈ ဢဝ်ၶီႈၵႂၢႆးပၢၼ်ၼမ်ႉ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈ ၸမ်ထိုင်ပီမႂ်ႇမႃးယဝ်ႉၼႆ ႁဝ်းၶႃႈၵေႃႈတေလႆႈ ထတ်းသၢင်ၶိုၼ်းတူဝ်ႁဝ်းၶႃႈဝႃႈ ၼႂ်းၶၢဝ်းတၢင်းပီၼိုင်ႈၼႆႉ ႁဝ်းလႆႈႁဵတ်းသင်မႃး၊ ႁဝ်းလႆႈႁဵတ်းသင်ဝႆႉ၊ ဢၼ်လႂ်ထုၵ်ႇလီသိုပ်ႇႁဵတ်းၵႂႃႇ၊ ဢၼ်လႂ်ထုၵ်ႇလႆႈပွႆႇဝၢင်းၽႃႈပႅတ်ႈ။ ယဝ်ႉၵေႃႈ မၼ်းၸႂ်ႈဝႃႈ ၵွပ်ႈၵႃႈ ၵၢၼ်ငၢၼ်းဢၼ်လီဢၼ်ၸႃႉၵူၺ်းၼေႃႈ၊ မၼ်းၵေႃႈတေမီး တင်းဢၼ်လီလၢႆဢၼ်ၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇ။ ၵူၺ်းၵႃႈ ႁဝ်းတေယိပ်းဢၼ်လႂ် ၵမ်ဢၼ်လႂ်လႆႈ။ ပေႃးႁဝ်းတေဢဝ်တင်းသၢမ်သီႇႁႃႈဢၼ်ၼႆႉၵေႃႈ သီႇၼိဝ်ႉတူမ်ႈႁႃႈႁူးၼႆႉ မၼ်းၵေႃႈဢမ်ႇပဵၼ်လႆႈ။ ၵွပ်ႈၸိူင်ႉၼႆ မၼ်းၵေႃႈတေလႆႈ ၼပ်ႉသွၼ်ႇယူႇဝႃႈ ထုၵ်ႇလီပွႆႇၽႃႈဝႆႉဢၼ်လႂ်သေၵွၼ်ႇ၊ ထုၵ်ႇလီဢဝ်ဢၼ်လႂ်ဢွၼ်တၢင်း၊ ထုၵ်ႇလီၸတ်းၵၢၼ် ထုၵ်ႇလီႁဵတ်းလွင်ႈလႂ်ဢွၼ်တၢင်းၼႆၼႃႇၶႃႈ။ ၼၼ်ႉ ႁဝ်းထုၵ်ႇလႆႈဝူၼ်ႉၶွပ်ႈလႆႈ။ ပေႃးႁဝ်းဝူၼ်ႉၶွပ်ႈလႆႈၸိူင်ႉၼၼ်ၵေႃႈ မၼ်းတေပဵၼ်ၽွၼ်းလီတေႃႇတူဝ်ႁဝ်း တင်းၼႃႈၵၢၼ်တၢင်းငၢၼ်းၶွင်ႁဝ်း တင်းၼႃႈႁိူၼ်းႁဝ်း တင်းမိတ်ႈသႁၢႆ ဢူၺ်းၵေႃႉဢူၺ်းသေႇ မုၵ်ႉမူႇၽုင်ႁဝ်း လႄႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆႉ ဢၼ်ၼႆႉၵေႃႈ ပိုတ်ႇႁူဝ်တၢင်း ပိုတ်ႇႁူဝ်လွင်ႈမၼ်း ႁႂ်ႈလႆႈပဵၼ်ၵၢၼ် ႁဝ်းၶႃႈ တၵ်ႉတၢႆဢုပ်ႇဢူဝ်းၵၼ်ၵႂႃႇၼႆႉ ၽႂ်ႁၼ်ၸိူင်ႉႁိုဝ်ၼႆၵေႃႈ ဢုပ်ႇမႃးၵေႃႈ ၶိုၼ်းၵေႃႈလႆႈၼေႃႈ။ ၸူဝ်ႈယင်းမီးၶၢဝ်းယၢမ်း မၢၵ်ႈမၢၵ်ႈၼမ်ၼမ်ယူႇၼႆႉ။ ဢေႃႈၶႃႈ တေႃႈလဵဝ်တႄႉၵေႃႈ 10 မူင်းတဵၵ်းတဵၵ်းၶိုင်ႈၶႃႈၼေႃႈ ၵေႃႈတေတေႃႇထိုင် 11 မူင်းၼႆၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ၵေႃႈတွင်ႈတၵ်ႉမႃးလႆႈ ငဝ်းလၢႆးလၢႆဢၼ်လၢႆမဵဝ်း ဝႃႈၼႂ်းမိူင်းၼွၵ်ႈမိူင်းၶႃႈၼေႃႈ။ ငဝ်းလၢႆး ၵူႈလွင်ႈ ၸဵမ်ဢဝ် ၵၢၼ်ဝၢၼ်ႈၵၢၼ်မိူင်းႁႃႉ ၸိူဝ်းၼႆႉၶႃႈၼေႃႈ ဢုပ်ႇလႆႈၵူႈဢၼ်ၵူႈမဵဝ်းၼႆၶႃႈဢေႃႈ။ မၼ်း ႁဝ်းတီႈႁွင်ႈပွႆႇသဵင်ဢၼ်ၼႆႉၼေႃႈ ၼႂ်းလၢႆးၵၢၼ်ဢၼ်ၼႆႉ ႁဝ်းပဵၼ်လၢႆးၵၢၼ်ဢၼ်ပိုတ်ႇၵႂၢင်ႈၵူႈၽၢႆႇၽၢႆႇၼၼ်ႉၼေႃႈ။ မၼ်းဢမ်ႇမီးၽိတ်းမီးၽႆးသင် ဢမ်ႇမီးၵႂၢမ်းၶဝ်ႈၸႂ်ၽိတ်းသင် လၢတ်ႈသိုဝ်ႈၶႅၼ်းလီၼၼ်ႉၼႃႇ မၼ်းၵေႃႈတေလႆႈပွင်ႇသိုဝ်ႈသိုဝ်ႈၼၼ်ႉၼႃႇ။ ပေႃးလၢတ်ႈၵူတ်ႉလၢတ်ႈငေႃးၼႆ ၶႅၼ်းတေဢမ်ႇပွင်ႇၵၼ်ၼၼ်ႉၼႃႇၼေႃႈ။ လၢတ်ႈသိုဝ်ႈသိုဝ်ႈၵေႃႈ ႁဝ်းၶႃႈဢမ်ႇလႆႈဝႃႈ ၸီႉၼႄ ႁဝ်းလႆႈဝႃႈ ပဵၼ်ဝႃႈ ၵၢၼ်ဝူၼ်ႉမႄးၵၼ်။ ၵၢၼ်ဝူၼ်ႉမႄးၵၼ်ၼၼ်ႉ ဝႃႈၼၼ်ႉ မၼ်းၵေႃႈပဵၼ် ပၼ်တၢင်းႁၼ်ထိုင် ပၼ်တၢင်းလီ ပၼ်တၢင်းဝူၼ်ႉၶႆႈၸႂ် ဢမ်ႇၸႂ်ႈဝႃႈ ပၼ်တၢင်းသႄႉၼႄးၵၼ်ၼေႃႈ။ ၵၢၼ်ထတ်းသၢင်ၵေႃႈမိူၼ်ၵၼ်။ ထတ်းသၢင်ၵၼ်ဝႃႈၼၼ်ႉ မၼ်းၵေႃႈ ထတ်းသၢင်တူၺ်း ထတ်းတူၺ်း သၢင် သၢႆႇသၢင်တူၺ်းဝႃႈ ဢၼ်လႂ် ပေႃးဝႃႈႁဝ်းသၢႆႇသၢင်ၼႆ မိူၼ်ၼင်ႇၽႃႈႁဝ်းၼႆႉ ပေႃးႁဝ်းၽႅတ်းႁဝ်းသၢႆႇတူၺ်းၼႆ မၼ်းၵေႃႈမီးယၢင်ႇတိတ်းၼႆ မၼ်းၵေႃႈတေတူၵ်းၵႂႃႇၼၼ်ႉၼႃႇ။ သၢႆႇၶီႈၽုၼ်ႇၶီႈမုၼ်ၼႆႉ မႅင်းဝူင်ႈၼႆႉ ႁဝ်းတၢၵ်ႇလႅတ်ႇ သၵ်းၶူဝ်းတၢၵ်ႇလႅတ်ႇ တၢၵ်ႇၽႃႈဝႆႉ တၢၵ်ႇလႅတ်ႇဝႆႉတင်းဝၼ်း ႁဝ်းဝႃႈ မၼ်းၼႃႇ မၼ်း လၢႆဝႃႈ ၵူၼ်းထဝ်ႈၶဝ် ပိူၼ်ႈတေၵူႈၶူဝ်း ၵဵပ်းၶူဝ်းမႃးၵေႃႈ ပိူၼ်ႈမႃးၽႅတ်း မႃးသၢႆႇႁႂ်ႈၵွၼ်ႇ ၸင်ႇၵွႆႈမႃးတူပ်းမႃးယၢင်ႇၵူဝ် မူင်ႈမႅင်းယၢင်ႇတိတ်းဝႆႉၸပ်းၽႃႈၸိူဝ်းၼၼ်ႉ။ ၵေႃႈဝႃႈ ဢၼ်ၼၼ်ႉၵေႃႈ ထတ်းသၢင်ဝႃႈ သၢႆႇသၢင်တူၺ်း ဝႃႈဢၼ်ႁဝ်းႁဵတ်း ဢၼ်ႁဝ်းလၢတ်ႈ ဢၼ်ပိူၼ်ႈႁဵတ်းပိူၼ်ႈလၢတ်ႈၸိူဝ်းၼၼ်ႉ မၼ်းပၢႆ မၼ်းပွင်ႇဝႃႈၸိူင်ႉႁိုဝ် မၼ်းမၢႆၵႂၢမ်းဝႃႈၸိူင်ႉႁိုဝ်ၼႆ ဢၼ်ၸိူဝ်းၼႆႉ ႁဵတ်းႁႂ်ႈႁဝ်းတေမေႃမီးသတိ ၵႅမ်တူဝ်ဝႆႉတႃႇသေႇ။ မိူၼ်ၼင်ႇၵၢၼ်ႁဵၼ်းလိၵ်ႈႁဵၼ်းလၢႆးၼၼ်ႉၼႃႇ မိူၼ်ၼင်ႇမိူဝ်ႈလဵဝ် မိူဝ်ႈၵူႈပွၵ်ႈတႄႉ ႁဝ်းႁဵၼ်းလိၵ်ႈၼႆႉ ၼႆႉ ထွင်ႈဢဝ်ၸမ်ဢဝ် ထွင်ႈဢဝ် ထွင်ႈၸိူဝ်း မိူၼ်ၼင်ႇ တၢင်းႁဝ်းဝႃႈ ၸႅၵ်ႇလိၵ်ႈၼၼ်ႉ ဢၢႆႈ တင်းၶိုၼ်း တင်းၶိုၼ်း ၼူၵ်ႉၵႃဝႃႈလႆႈ ႁဝ်းပႆႇလႆႈၼၼ်ႉၼႃႇၼေႃႈ။ ဢေႃႈၶႃႈ သဵင်လင်သဵင်ၼၼ်ႉၼႆႉ ထွင်ႈၸိူဝ်း ၵမ်းၼႆႉ ၵၢပ်ႈပိူၼ်ႈလဵဝ်ၼႆႉ ၼႂ်းႁူင်းႁဵၼ်းၼႆႉ ၸၼ်ႉဢၼ်ပိူၼ်ႈၶိုတ်းၸၼ်ႉလူၵ်ႈၼႆႉ ပိူၼ်ႈမႃးထွင်ႇႁႂ်ႈမၼ်းၸမ် မႃးဢၢၼ်ႇႁႂ်ႈမၼ်း တွင်းလႄႈ ထွင်ႇ ယမ်ႉၼၼ်ႉ ႁဝ်းဝႃႈထွင်ႇ။ ၵမ်းၼႆႉ ၵၢပ်ႈမိူဝ်ႈလဵဝ်ၼႆႉ ၶဝ်ႁႂ်ႈလုၵ်ႈဢွၼ်ႇ မေႃႁႃၶေႃႈထၢမ် ႁႂ်ႈသွၼ်လုၵ်ႈဢွၼ်ႇ ႁႂ်ႈမေႃၶိတ်းၶူၼ်ႉ သၢင်ႈၶိုၼ်ႈမႃးႁင်းၵူၺ်း။ ဢမ်ႇၸႂ်ႈဝႃႈ ပႂ်ႉၵူၼ်းထဝ်ႈသင်ႇ ပႂ်ႉၶူးသင်ႇ ပႂ်ႉပေႃႈမႄႈသင်ႇ ပႂ်ႉၵူၼ်းႁူႉသင်ႇဢႃႈလႄႈ ၵႂႃႇႁဵတ်းၸိူင်ႉၼၼ်ၼႃႇ ၵႂႃႇႁဵတ်းၸိူင်ႉၼၼ်ၼႃႇ ၶဝ်ဢမ်ႇၶႂ်ႈလႆႈၸိူင်ႉၼၼ်ၼႃႇ။ ၵၢၼ်ႁဵၼ်းသွၼ်မိူဝ်ႈလဵဝ်ၼႆႉ ၶဝ်ယူႇတီႈဝႃႈ ၶဝ်ၶႂ်ႈႁူႉသင် ၶဝ်ၶႂ်ႈႁူႉသင်ၼႆ ၶဝ်တေႁႃဢၼ်ၼၼ်ႉဝႆႉ။ ဢၼ်ၶဝ်ဢမ်ႇၶႂ်ႈႁူႉၼၼ်ႉ ႁဝ်းၵႂႃႇသွၼ်ၶဝ် ၶဝ်ဢမ်ႇသူၼ်ၸႂ်။ ၵွပ်ႈပိူဝ်ႈၼႆလႄႈ လုၵ်ႈဢွၼ်ႇဝၼ်းမိူဝ်ႈၼႆႉ တင်းလုၵ်ႈဢွၼ်ႇဝၼ်းမိူဝ်ႈၼၼ်ႉၼႃႇ မၼ်းပိူင်ႈၵၼ်ၼၼ်ႉ။ ပၢၼ်ႁဝ်းၶႃႈလႄႈ ၶူးသွၼ်ၸိူင်ႉၵႃႈလႂ် ၼင်ႈႁဵၼ်းၸိူင်ႉၼၼ်ၼႃႇ။ ပၢၼ်မိူဝ်ႈလဵဝ်ၼႆႉ မၼ်းၸႂ်ႈ တူၺ်းလုၵ်ႈဢွၼ်ႇ ပေႃးၶဝ်သူင် ၽႃႇသႃႇဢၼ်ၼႆႉ မႄႈၸႂ်ၼၼ်ႉၼႆႉ ၶဝ်ၵေႃႈဢွၵ်ႇႁွင်ႈႁဵၼ်းၵႂႃႇၶဝ်ဢႃႈ။ ဢေႃႈၶႃႈ။ ၶူးၵေႃႈဢမ်ႇၸၢင်ႈဝႃႈၶဝ် ၵွပ်ႈပိူဝ်ႈၶဝ်ဢမ်ႇသူၼ်ၸႂ် ၽႃႇသႃႇၼႆႉ ၶဝ်ဢမ်ႇသူၼ်ၸႂ်ဝိၸႃႇဢၼ်ၼႆႉၼႆ ၶဝ်ၵေႃႈဢွၵ်ႇႁွင်ႈႁဵၼ်းၵႂႃႇ။ ဢၼ်လႂ်ၶဝ်သူၼ်ၸႂ် ၶဝ်ၵေႃႈႁဵၼ်းဢၼ်ၼၼ်ႉ။ မၼ်းပွင်ႇဝႃႈ ၵူၼ်းဢၼ်ၶႂ်ႈလႆႈၼၼ်ႉ ၶဝ်တေလိူၵ်ႈႁႃႁင်းၵူၺ်းၶဝ်ၼၼ်ႉ။ ဢၼ်ႁဝ်းၶႂ်ႈပၼ်ၼၼ်ႉ ၸွင်ႇမႅၼ်ႈဢၼ်ၶဝ်ၶႂ်ႈလႆႈ၊ ဢၼ်ၶဝ်ၶႂ်ႈလႆႈၼၼ်ႉ ၸွင်ႇမႅၼ်ႈဢၼ်ႁဝ်းၶႂ်ႈပၼ် ၼႆ မၼ်းတေလႆႈဝူၼ်ႉဢဝ်ၵၢပ်ႈမိူဝ်ႈလဵဝ်ၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ မၢင်ၵေႃႉၵေႃႈ တေလႆႈၽိုၵ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမိူဝ်ႈပၢၼ်ႁဝ်း မိူၼ်ႁူဝ်ပဝ်ႈၶႃႈလၢတ်ႈၵႂႃႇ ၶိုၼ်ႈႁွင်ႈႁဵၼ်းၼႆႉၵေႃႈ ၵျၢၵ်ႈဢဝ်ၼၼ်ႉၼေႃႈၶႃႈၼေႃႈ မိူၼ်ဢၢၼ်ႇဢူမ်သူပ်း ႁွင်ႉသဵင်လိပ်းသဵင်ၶဵဝ် ႁမ်ႉၶေႃးဝေႃး ႁႃပေႃးၸဵပ်း ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေဢမ်ႇပေႃးမီးၾိင်ႈယၢမ်ႈ ဢၼ်တီႈဝႃႈ ထၢမ်ၶေႃႈထၢမ်ၶႃႈၼေႃႈ။ ပေႃးပိူၼ်ႈဝႃႈ ၶႂ်ႈႁူႉသင် ထၢမ်မႃးလႄႈၼႆၵေႃႈ ပႆႇမီးသင်ၶႅမ်ႉမူၵႅဝ်ႈ ႁဝ်းၶႃႈတေမီးတၢင်းယၢမ်ႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မိူၼ်ၼင်ႇဝႃႈၶႃႈၼေႃႈ လၢႆးၵၢၼ်ဢၼ်ၼႆႉ မၼ်းဢုပ်ႇဢူဝ်းၵၼ်လႆႈ ၵႂၢင်ႈၵႂၢင်ႈၶႂၢင်ၶႂၢင် တေဢမ်ႇမိူၼ်လၢႆးၵၢၼ်ၶၢဝ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉတႄႉၵေႃႈ တေပွင်ႇၸႂ်ၽိတ်းဝႆႉဢိတ်းဢိတ်း ထၢင်ႇဝႃႈမၼ်းပဵၼ်ၶၢဝ်ႇႁေ ၸိူင်ႉၼၼ်ၶႃႈၼေႃႈ တေဢမ်ႇပေႃးလၢတ်ႈထၢင်ႇၸွမ်း ယဝ်ႉၵေႃႈ ၶႂ်ႈႁႂ်ႈလၢတ်ႈပွတ်းပွတ်း ဝႃႈၸိူင်ႉၼႆၶႃႈၼေႃႈ။ မၼ်းပႅၵ်ႇပိူင်ႈၵၼ်တႄႉၵေႃႈ ဢၼ်ၼႆႉမၼ်းဢုပ်ႇဢူဝ်းၵၼ်ၶႃႈၼေႃႈ ပေႃးၶၢဝ်ႇတႄႉၵေႃႈ တေလၢတ်ႈၵႂႃႇႁေ ၸိူင်ႉၼၼ်ၵူၺ်းၶႃႈၼေႃႈ ဢမ်ႇပေႃးမီးဢၼ်ဢုပ်ႇဢူဝ်းၵႂႃႇၵႂႃႇမႃးမႃးၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ ဢၼ်ၼႆႉၵေႃႈပဵၼ်လၢႆးၵၢၼ်ဢုပ်ႇဢူဝ်းၼႆလႄႈ ဢုပ်ႇဢူဝ်းမႃးလႆႈၵူႈၵေႃႉၵူႈၵူၼ်းၼႆၶႃႈ။ ယူႇႁဝ်းၶႃႈ ၸၢင်ႈလႅၵ်ႈလၢႆႈၵၼ် လၢႆဢၼ်လၢႆမဵဝ်းၶႃႈၼေႃႈ။ ပေႃးဝႃႈ လၢႆလၢႆၵေႃႉၵေႃႈ တၢင်းႁူႉမၼ်းၵေႃႈ တေၸီႉလိူဝ်ႁေ ၵေႃႉသွင်ၵေႃႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယူႇတီႈလႂ်သေ ထွမ်ႇယူႇ ၸဵမ်ၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉ လႅင်းၼႅတ်ႉႁဝ်းၶႃႈ သဵင်ႁဝ်းၶႃႈ ၸွင်ႇၶႅမ်ႉလႅပ်ႈၼႆၶႃႈ။ ဢေႃႈ ယွၼ်ႉပိူဝ်ႈ မိူဝ်ႈၼႆႉၵေႃႈ မိူဝ်ႈငိုပ်ႈ ၾူၼ်တူၵ်းၶႃႈၼေႃႈ မိူဝ်ႈဝႃးၸိူင်ႉၼႆၶႃႈ ၼင်ႇၼႆၵေႃႈ တူၵ်းယူႇၼႆၶႃႈဢေႃႈ။ ၵွပ်ႈၼၼ်လႄႈ တုင်းတၵ်ႉမႃးပၼ်ၵေႃႈလႆႈ သဵင်ႁဝ်းၶႃႈ ၸွင်ႇႁႅင်းလီ ၸွင်ႇမၼ်းလွႆးႁႃႉ ၶွင်ႉၶွင်ႉၶမ်ၶမ် ၸိူင်ႉၼင်ႇႁိုဝ်ၽွင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၶၢဝ်းၶိဝ်းၼႆႉၶႃႈၼေႃႈ ၵေႃႈပၢႆးယူႇလီၵေႃႈ လမ်ႇလွင်ႈမိူၼ်ႁဝ်းၶႃႈဝႃႈၶႃႈၼေႃႈ ၾိင်ႈၾႃႉၵေႃႈလႅၵ်ႈလၢႆႈ ၵေႃႈမႃးမႃး ၵမ်းမႆႈၵမ်းၾူၼ်တူၵ်း ႁဵတ်းၸိူင်ႉၼႆၶႃႈၼေႃႈ။ မၢင်ပွၵ်ႈဢမ်ႇထၢမ်ထိမ် လႅတ်ႇမႆႈႁိူဝ်ႈယူႇ သင်ဝၢင်းၵေႃႈ ၾူၼ်ၵေႃႈၵိုင်ႉၵၢင်ႉတူၵ်းၼႆၵေႃႈမီးၶႃႈဢေႃႈ။ ၼႆၵေႃႈႁဵတ်းႁႂ်ႈႁဝ်းၶႃႈဢမ်ႇယူႇလီ မိူၼ်ၼႆၶႃႈ မိူၼ်ၼင်ႇတီႈလုမ်းႁဝ်းၶႃႈၵေႃႈ လၢႆလၢႆၵေႃႉၶႃႈၼေႃႈ ဢွၼ်ၵၼ်ပဵၼ်ဝတ်းပဵၼ်ဢၢၼ် ပႃးၸဵမ်ယိင်းငိုၼ်းႁွမ်ၶႃႈၼေႃႈ ၵေႃႈ ၼႂ်းဝူင်ႈၼႆႉမႃး ဢမ်ႇပေႃးထၢင်ႇႁၢင်ႈလၢတ်ႈလီလီၶႃႈၼေႃႈ ၶုၵ်းၶုၵ်းၶၵ်းၶၵ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ပၢႆးယူႇလီၵေႃႈ လမ်ႇလွင်ႈယူႇတၢင်းၼိုင်ႈမိူၼ်ၵၼ် ၽွင်းယၢမ်းၾိင်ႈၾႃႉရႃႇသီႇၶၢႆႉၵေႃႈ ဢမ်ႇပေႃးႁိုင်ပေႃးၼၢၼ်းၵေႃႈ ၶၢႆႉၶဝ်ႈၸူးၶဝ်ႈၵတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႅမ်ႉယူႇၼႆၶႃႈဢေႃႈ ယိၼ်းၸူမ်းၶႃႈ။ ယူႇၵဵင်းမႆႇသေၵေႃႈ ပဵၼ်ႁႅင်းယူႇၼႆၶႃႈၼေႃႈ မႂ်ႇသုင်မိူၼ်ၵၼ်ၶႃႈဢေႃႈ ၵူႈၵေႃႉၵူႈၵူၼ်းၶႃႈ ဢမ်ႇဝႃႈထွမ်ႇတၢင်းတိၵ်ႉတွၵ်ႉႁဝ်းၶႃႈ ယဝ်ႉၵေႃႈ ၾဵတ်ႉသ်ပုၵ်ႉ လႄႈ တီႈတၢင်းယူႇတုပ်ႉ ၸဵမ်ၸိူဝ်းၼႆႉၶႃႈၼေႃႈ ပေႃးဝႃႈ ပႆႇလႆႈသျႄးၵေႃႈ ၸွႆႈသျႄးပၼ်ၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ တေဢမ်ႇပႆႇႁၼ်မႅၼ်ႈၶႃႈၼေႃႈ ပေႃးမႃးႁၼ်မႅၼ်ႈၵေႃႈ ၵေႃႈတေလႆႈလၢတ်ႈဝႃႈ တိုၵ်ႉႁႃၶဝ်ႈမႃးထွမ်ႇဝႆႉ သမ်ႉပေႃးယဝ်ႉယဝ်ႉ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ ဢဝ် ၶၢဝ်းယၢမ်းၵေႃႈ တင်ႈတႄႇ 10 မူင်း ထိုင် 11 မူင်း ၼၼ်ႉၼႃႇၼေႃႈ။ ႁဝ်းၶႃႈ ၼႆႉၵေႃႈ မိူၼ်ၸိူင်ႉၼွင်ႉငိုၼ်းႁွမ်ဝႃႈၼၼ်ႉၼႃႇ ဢမ်ႇၸႂ်ႈလၢႆးၵၢၼ်ၶၢဝ်ႇၶႃႈၼေႃႈ၊ ပဵၼ်လၢႆးၵၢၼ်တုင်းတၵ်ႉ လႅၵ်ႈလၢႆႈ ပိၼ်ႇပႆႇ ၵႂၢမ်းႁူႉၵႂၢမ်းႁၼ် လႄႈသင် ယဝ်ႉၵေႃႈ ပဵၼ်လၢႆးၵၢၼ်ဢၼ်ဢုပ်ႇဢူဝ်းၵၼ် လႆႈလွတ်ႈလႅဝ်းထၢင်ႇႁၢင်ႈ ဢမ်ႇမီးလွင်ႈၽိတ်း လွင်ႈၽႅၵ်ႇသင်သေ ၸိူဝ်းသေပိူင် ထၢမ်သင်မႃးၵေႃႈလႆႈ လၢတ်ႈသင်မႃးၵေႃႈလႆႈ။ ၼွၵ်ႈသေဝႃႈ ၵႂၢမ်းဢမ်ႇၸႂ်ႈ ၵႂၢမ်းၸႂ်ႉသိၼ်ၸႂ်ႉသိူဝ်ၼၼ်ႉၵူၺ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၵေႃႈ ယွၼ်းတၢင်းႁူႉတၢင်းႁၼ် ၵူႈၾၢႆႇၾၢႆႇ ပီႈပီႈၼွင်ႉၼွင်ႉ ဢၼ်ထွမ်ႇယူႇၸိူဝ်းၼၼ်ႉ မီးလွင်ႈတၢင်း ၶႂ်ႈသပ်းလႅင်း ၶႂ်ႈလၢတ်ႈၼႄ ၶႂ်ႈၸီႉၸႅင်ႈၼႄ မီးပၼ်ႁႃဢီႈသင် ဢၼ်တေၸၢင်ႈပိုၵ်းသႃႁႃလိုဝ်းၵၼ် ၸိူဝ်းၼၼ်ႉၵေႃႈ ထၢမ်ၵၼ်လႆႈၶႃႈၼေႃႈ။ တီႈဢၼ်ႁဝ်းၶႃႈႁူႉ ဢၼ်ႁဝ်းၶႃႈၼၼ်ႉၵေႃႈ ၽႂ်ႁူႉၼႆၵေႃႈ ၼႂ်းတၢင်းၽူႈထွမ်ႇငိၼ်းႁဝ်းၶႃႈ ၽႂ်ႁူႉၼႆၵေႃႈ ၵေႃႉၼၼ်ႉတေၸွႆႈတွပ်ႇပၼ်ၼၼ်ႉၼႃႇ။ ဢေႃႈၶႃႈ။ ပိူၼ်ႈၼၼ်ႉ ႁဝ်းၶႃႈမႃးတူၺ်း တႄႇဢဝ်ၼႆႉၵႂႃႇတႄႉ တေလႆႈဝႃႈ ပွႆးလၢမ်းၸိူဝ်းၼႆႉၵေႃႈ ၶပ်ႉတၢမ်းမႃးၶႃႈၼေႃႈ လႆႈဝႃႈၼမ်ၶႃႈၼေႃႈ။ မၼ်းပဵၼ်ၶၢဝ်း ပေႃးဝႃႈႁဝ်း ၶၢဝ်းၼႆႉ မၼ်းၵေႃႈတေၸမ်ၶၢဝ်းဢဝ်ၶဝ်ႈၼမ်ၼၼ်ႉၼႃႇ။ ပေႃးဝႃႈ မိူင်းႁဝ်းလႆႈၵူႈပွၵ်ႈလႆႈ ပိူၼ်ႈၵေႃႈႁဵတ်းၼႃး ပီလႂ်ၼိုင်ႈပွၵ်ႈ ႁိုဝ်သွင်ပွၵ်ႈၼေႃႈ။ ႁဝ်းဝႃႈ ဢၼ် ထမ်ႇမတႃႇ ပုၵ်ႉၵတိ မၼ်းတႄႉၵေႃႈ ပီလႂ်ၼိုင်ႈပွၵ်ႈၼႆၵေႃႈ ဝၢႆးၶၢဝ်းၵတ်းၼႆႉ ပိူၼ်ႈၵေႃႈဢဝ်ၶဝ်ႈဢဝ်ၼမ်ႉ။ ပေႃးဢဝ်ၶဝ်ႈဢဝ်ၼမ်ႉလႄႈ မၼ်းၵေႃႈတေပွႆးဢဝ်ၶဝ်ႈ ပွႆးလူႇၶဝ်ႈမႂ်ႇၼေႃႈ။ ပေႃးဝႃႈၶဝ်ႈမႂ်ႇ ထိုင်ႁေႃထိုင်ႁိူၼ်းၼႆ ၶၢဝ်းပွႆးလူႇၶဝ်ႈမႂ်ႇၵေႃႈ ၼႂ်းဝၼ်းပီမႂ်ႇ ပိူၼ်ႈလူႇၶဝ်ႈမႂ်ႇၼမ်ႉမႂ်ႇၼႆၵေႃႈ ပဵၼ်မင်ႇၵလႃႇဢၼ်လီ မင်ႇၵလႃႇမူင်းၶူၼ်းဢၼ်လီၼၼ်ႉၼႃႇၼေႃႈ။ ဝၼ်းလူႇၶဝ်ႈမႂ်ႇ ၼႂ်းဝၼ်းပီမႂ်ႇၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၽိင်ႈႁဝ်းၼႆလႄႈ ပေႃးဝႃႈဝၼ်းပီမႂ်ႇၵႂႃႇယဝ်ႉၼႆ မၼ်းၵေႃႈတေမႃးလိူၼ်ၵမ်။ လိူၼ်ၵမ်ၼႆ သင်ႇၶၸဝ်ႈၶဝ်ၵေႃႈ လႆႈထၢႆႇဝၢပ်ႇထႅင်ႈၵမ်းၼိုင်ႈဝႃႈ ၶဝ်ႈၵမ် ၶဝ်ႈဝၢတ်ႈ ၶဝ်ႈဝၢတ်ႈ။ ပေႃးၶဝ်ႈဝၢတ်ႈယဝ်ႉၼႆၵေႃႈ မႃးလိူၼ်သၢမ်ၼေႃႈ။ လိူၼ်သၢမ်ၵေႃႈ ၶဝ်ႈယၢၵ်ႈၶူဝ်းႁႃႉ ပွႆးၵွင်လူႁႃႉၼႆ ပေႃးလိူၼ်ၼၼ်ႉၼႃႇ မိူၼ်ၸိူင်ႉလၢတ်ႈၵႂႃႇမိူဝ်ႈၵႆႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပဵၼ်ၶၢဝ်းယဝ်ႉၵၢၼ်ယဝ်ႉငၢၼ်းဝႃႈ။ ပေႃးဝႃႈၸိုင်ဢဝ်ၶၢဝ်းဢဝ်ၶဝ်ႈၼမ်ႉယဝ်ႉၼႆ ၶၢဝ်းယဝ်ႉၵၢၼ်ယဝ်ႉငၢၼ်းၼႆ မၼ်းၵေႃႈတေမီး ၸွမ်းၼင်ႇၾိင်ႈႁဝ်း ၾိင်ႈတႆးႁဝ်းၼႆႉ ဢမ်ႇၸႂ်ႈဝႃႈ ပဵၼ်တၢင်းမူၼ်ႈတၢင်းၵျေႃႇဝႆႉၼေႃႈ။ မၢင်ဢၼ်မၢင်ဢၼ်ၵေႃႈ မၼ်းၵေႃႈပဵၼ်ၵၢၼ်လူႇၵၢၼ်တၢၼ်းၵမ်ႈၼမ်ၼၼ်ႉၼႃႇ။ ႁဝ်းတေမႃးဝႃႈ တႆးၵျိူၵ်ႈပွႆး ၵျိူၵ်ႈပွႆးၼႆႉ ၶႂ်ႈလၢတ်ႈၵၼ်ယူႇၸိူင်ႉၼၼ်။ မၼ်းၵျိူၵ်ႈမၼ်းသုင် ဢၼ်ၼႆႉပဵၼ်ဢၼ်ၼိုင်ႈဝႃႈ။ ၵူၺ်းၵႃႈ ဢၼ်ၾိင်ႈႁဝ်းမီးဝႆႉၼၼ်ႉ ပိူၼ်ႈၶႂ်ႈဝႃႈ မိူၼ်ၸိူင်ႉႁဝ်းၵေႃႈ ယၢမ်ႈငိၼ်းၵၼ် ယၢမ်ႈႁူႉၵၼ်ၼၼ်ႉၼႃႇ ထုၵ်ႇပိူၼ်ႈလႃႇ ပိူၼ်ႈသႄႉဝႃႈ ႁဝ်းၼင်ႇၵၼ်သႄႉၵၼ်ဝႃႈ ၵူႈႁဵတ်းပွႆး ႁဵတ်းပွႆးဝႃႈ ယၢင်ႇၶဝ်ႈတေၵိၼ် မၼ်းမီး ယၢင်ႇၸိူင်ႉၼၼ်ၵေႃႈမီး ပဵၼ်သိုၵ်းပဵၼ်သိူဝ်ဝႃႈ ႁဵတ်းပွႆးဝႃႈ ယၢင်ႇၸိူင်ႉၼၼ်ၵေႃႈ မၼ်းၵေႃႈမီးၼၼ်ႉ။ ၵူၺ်းၵႃႈ တီႈလႂ်တီႈၼၼ်ႈ ယူႇတီႈဝႃႈ ငဝ်းလၢႆးဢၼ်လႂ် မၼ်းပဵၼ်ၸိူင်ႉႁိုဝ် ထုၵ်ႇလီႁဵတ်း ထုၵ်ႇလီႁဵတ်းၼႆႉ မၼ်းယူႇတီႈပိုၼ်ႉတီႈဢၼ်ၼၼ်ႉ မၼ်းယူႇတီႈၽူႈၼမ်းတီႈၼၼ်ႈ။ မၼ်းဢမ်ႇၸႂ်ႈဝႃႈ ၵူႈတီႈတီႈၵေႃႈ တေလႆႈမိူၼ်ႁဝ်း၊ ၵူႈတီႈတီႈၵေႃႈ တေလႆႈယူႇမိူၼ်ႁဝ်း ၵိၼ်မိူၼ်ႁဝ်း ႁဵတ်းမိူၼ်ႁဝ်း၊ ႁဝ်းဢမ်ႇႁဵတ်းၵေႃႈ ၶဝ်တေဢမ်ႇလႆႈႁဵတ်း၊ ႁဝ်းဢမ်ႇၵိၼ်ၵေႃႈ ၶဝ်တေဢမ်ႇလႆႈၵိၼ်ၼႆ ယႃႇပေႁႂ်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးပိူၼ်ႈၵိၼ် သမ်ႉဝႃႈပိူၼ်ႈႁဵတ်း၊ ပေႃးႁဝ်းၵိၼ် သမ်ႉဝႃႈႁဝ်းမၵ်ႉၼႆ လၢႆၸိူင်ႉၼၼ်ၵေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပၢၵ်ႈပႅတ်ႈလွင်ႈၸိူင်ႉၼႆႁေ ပူၼ်ႉဢဝ်ၶဝ်ႈၸႂ်ၼိူဝ်ၵၼ်ဝႃႈ ဢိင်ၼိူဝ်ငဝ်းလၢႆးတီႈလႂ်တီႈၼၼ်ႈ ပိူၼ်ႈတေႁဵတ်းသင်၊ ဢမ်ႇဝႃႈ ၵၢၼ်မီးၽွၼ်းလီ ဢမ်ႇမီးၽွၼ်းလီ တႃႇတူင်ႇဝူင်းၵူၼ်းႁိုဝ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁိုဝ်ၵေႃႈယဝ်ႉ၊ သင်ဝႃႈမၼ်းမီးလွင်ႈတၢင်း မီးႁဵတ်ႇၽူၼ်ၶွင်မၼ်းလႄႈ မၼ်းႁဵတ်းၼႆ မၼ်းၵေႃႈလႆႈႁၢၼ်ႉၸႂ်ၶွင်မၼ်းယဝ်ႉ။ ၼိုင်ႈ ဢမ်ႇတုမ်ႉတိူဝ်ႉပိူၼ်ႈ၊ သွင် ၵေႃႈဢမ်ႇၽိတ်းၽႅၵ်ႇၽႂ်၊ သၢမ် ဢမ်ႇၸႂ်ႈလွၵ်ႇလႅၼ်ပႅတ်ႉၵိၼ်ၽႂ်။ ဢၼ်ၸိူဝ်းၼႆႉ မၼ်းၵေႃႈမီးသုၼ်ႇလႆႈႁဵတ်း ဝႃႈႁဵတ်းသင်ၵွၼ်ႇ ဝႃႈႁဵတ်းသင်ၵေႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၶႃႈၶဝ်ႈၸႂ်ၵၼ် ဢၼ်ႁဝ်းၶႃႈဝူၼ်ႉတႅၼ်းပိူၼ်ႈ ဢၼ်ႁဝ်းၶႃႈဝူၼ်ႉတၢင်ပိူၼ်ႈၸိူဝ်းၼၼ်ႉ မၢင်ပွၵ်ႈမၢင်လၢႆၼႆႉ မၼ်းၸႂ်ႈၼၼ်ႉ ဢဝ်ပၢႆးဝူၼ်ႉႁဝ်းလႄႈ ၵေႃႈသႂ်ႇပၢႆးဝူၼ်ႉပိူၼ်ႈ ႁႂ်ႈပိူၼ်ႈမိူၼ်ႁဝ်း ႁႂ်ႈပိူၼ်ႈဝူၼ်ႉမိူၼ်ႁဝ်း ႁဝ်းပဵၼ်မိူၼ်ႁဝ်းၼႆ မၼ်းၵေႃႈဢမ်ႇပဵၼ်လႆႈ။ ႁဝ်းၵေႃႈဢမ်ႇႁဵတ်းလႆႈမိူၼ်ၸိူင်ႉပိူၼ်ႈ ပိူၼ်ႈၵေႃႈဢမ်ႇႁဵတ်းလႆႈမိူၼ်ၸိူင်ႉႁဝ်း။ ၵွပ်ႈၼၼ် ၸိူင်ႉၼႆ ႁဝ်းၶႃႈ ပေႃးႁဝ်းငိူင်ႉဝႄႈပႅတ်ႈလွင်ႈၸိူင်ႉၼႆၼႆ ၵၢၼ်ၽွမ်ႉႁူမ်ႈၶွင်ႁဝ်းၵေႃႈ ၵိူတ်ႇၶိုၼ်ႈလႆႈၵမ်းလဵဝ်ၼၼ်ႉၼႃႇ။ ပေႃးႁဝ်းယင်းပႆႇၽွမ်ႉ ဝူၼ်ႉဝဵၼ်ႉဝႄႈပႅတ်ႈလွင်ႈၸိူင်ႉၼႆလႆႈၼႆ ၵၢၼ်ၽွမ်ႉႁူမ်ႈႁဝ်းၵေႃႈ လိူဝ်သေတေဢမ်ႇၵိူတ်ႇၶိုၼ်ႈမႃး ယင်းတေတႅၵ်ႇဢေႃႈလႄႈ ၸတ်းၵႂႃႇထႅင်ႈ ၸတ်းတႅၵ်ႇၵႂႃႇတိၵ်းတိၵ်း ဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇယဝ်ႉ ဢမ်ႇဝႆႉပွၵ်ႈ။ ၵွပ်ႈၼႆလႄႈ ၵၢၼ်ဢၼ်တေ မၼ်းၵၢၼ်တႅၵ်ႇၵၼ် ၵၢၼ်ၼၼ်ႉ ၽိတ်းမေႃးၵၼ်ၼႆႉ မၼ်းယူႇတီႈဝႃႈ ၵၢၼ်ၶဝ်ႈၸႂ်ၽိတ်းၵၼ် ယဝ်ႉၵေႃႈ ဢမ်ႇယွမ်းၶဝ်ႈၸႂ်ၼိူဝ်ၵၼ် ၸိူဝ်းၼႆႉ မၼ်းပဵၼ်ပိူင်ၵူၼ်းႁဝ်းၶႃႈၵူႈၵေႃႉ ဢၼ်ပဵၼ်သတ်းမၼုတ်ႉ ဢၼ်ပဵၼ်သတ်းလူၵ်ႈ ယဝ်ႉၵေႃႈ ဢၼ်မီးၸႂ်ၵိလေႇသႃႇ တင်းသဵင်ႈတင်းလူင်ယူႇၸိူဝ်းၼၼ်ႉ မၼ်းၸင်ႇၵိူတ်ႇၶိုၼ်ႈ လွင်ႈၽိတ်းၸႃႉၼိူဝ်ၵၼ် ငၢႆႈငၢႆႈၼၼ်ႉ။ ပေႃးႁဝ်းလၢင်ႉပႅတ်ႈလွင်ႈၸိူဝ်းၼႆႉ ဢွၵ်ႇၼႂ်းဢွၵ်းဢေႃၶွင်ႁဝ်းၼႆ ၵၢၼ်ၽွမ်ႉႁူမ်ႈႁဝ်းၶႃႈၵေႃႈ တိုၼ်းၵိူတ်ႇၶိုၼ်ႈ။ ႁဝ်းဢမ်ႇၽွမ်ႉႁူမ်ႈၵၼ်လႆႈၼႆၵေႃႈ ႁဝ်းၶႃႈဢမ်ႇပဵၼ်ၽူႈၶဵၼ်ၵၼ်။ ၵွပ်ႈပိူဝ်ႈၸိူင်ႉၼႆ ၼႂ်းတႆးႁဝ်းၶႃႈၼႆႉ ဢၼ်ၼႆႉပဵၼ်ပိူင်လူင်တႄႉတႄႉ ဝႃႈၼင်ႇႁိုဝ်တေဝဵၼ်ႉဝႄႈလႆႈ လွင်ႈၶဝ်ႈၸႂ်ၽိတ်းၵၼ် ထၢင်ႇထိူမ်ၵၼ် ဢမ်ႇပၼ် ၼပ်ႉၼႃႈထိုဝ်တႃၵၼ် ၵူၺ်းဢမ်ႇၵႃးသမ်ႉ ယႃႉၼႃႈတႃၵၼ်ၼႆႉ ၸိူင်ႉၼႆ။ ၶႃႈ ပီႈၼွင်ႉႁဝ်းၶႃႈ ၶႂ်ႈဝႆးၵႂႃႇဢိတ်းၶႃႈၼေႃႈ၊ ယိင်းငိုၼ်းႁွမ်ၵေႃႈ ဢၢင်ႈထၢမ်လွင်ႈပွႆးႁုင်ႉၾႆးမိၼ်ၶႃႈၼႃႈ။ ပီႈၼွင်ႉႁဝ်းၶႃႈ ထၢမ်မႃးဝႃႈ ပွႆးပွႆႇႁုင်ႉၾႆးမိၼ်ၼႆႉ ပဵၼ်ၾိင်ႈထုင်းၶွင်တႆးၶႃႈႁႃႉၼႆဢေႃႈ။ ယဝ်ႉၵေႃႈ တႄႇမႃးမိူဝ်ႈလႂ် ၾိင်ႈထုင်းၽႂ် တီႈပွင်ႇမီးၸိူင်ႉႁိုဝ်ၽွင်ႈၼႆဢေႃႈ။ မၼ်းပွႆႇႁုင်ႉၾႆးမိၼ်ၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ၾိင်ႈထုင်းၶွင်ၽႂ်ၼေႃႈ။ ၵူၺ်းၵႃႈ ပေႃးဢၼ်မႃးတူၺ်း ဢၼ်ႁဵတ်းယူႇ ၼႂ်းဢၼ် ၸဝ်ႈဢၼ်ထိုဝ်ပုတ်ႉထသႃႇသၼႃႇၼေႃႈ ယုမ်ႇယမ်မႃး သူင်ႇၾႆးၼႆႉ ၶဝ်ဝႃႈ သူင်ႇႁုင်ႉၾႆးမိၼ်ၼႆႉ ၶိုၼ်ႈၵႂႃႇၼႆႉ ပိူဝ်ႈၵႂႃႇ မွၵ်ႇလဝ်ႈထိုင် ၶုၼ်သၵျႃး ၶုၼ်သၵျႃးၼႆႉ ၶုၼ်သၵျႃး မၼ်းၸႂ်ႈၶုၼ်ၵိူဝ်ဝၢၼ်ၼေႃႈ။ ၶႃႈ ႁဝ်းဝႃႈ ၶုၼ်ဢိၼ်းၶုၼ်ၽူမ်းၶဝ် ၸိူဝ်းၼၼ်ႉၼႃႇၼေႃႈ။ ၵေႃႈလႄႈ ၽြႃးဢိၼ်းၽြႃးၽူမ်းၶဝ် ၸိူဝ်းၼၼ်ႉ ႁႂ်ႈလႆႈႁူႉဝႃႈ ၵၢၼ်ၵႃႇရဝ ယွၼ်းပွၼ်းၽွၼ်းလီ ၼႂ်းတိုဝ်ႉတၢင်းဝၼ်းဢွၵ်ႇဝႃႇ ၼႃႇ။ ယဝ်ႉၵေႃႈ ၵမ်းၼႆႉ ဢၼ်မႃးၼႂ်းဢွၵ်ႇဝႃႇၼႆႉသင် ၼႂ်းလိူၼ် 12 မူၼ်းၼႆႉသင် ဢၼ်မႃးၶႅင်ႇၵၼ်ၼႆႉၼႃႇ မၼ်းၵေႃႈလုၵ်ႉတီႈဢၼ်ၵူၼ်းဢၼ် မိူဝ်ႈတႄႇၼႆႉ မၼ်းၵေႃႈ ပဵၼ်ၵုမ်ႇၼႆႉ ၵုမ်ႇမိူဝ်ႈလႂ်ၵေႃႈ မိူဝ်ႈႁဵတ်းပွႆႇယူႇၼႆႉ ႁဝ်းမႃး တႃႇႁဝ်းမႃးၶႅင်ႇၵၼ် ၽႂ်လႆႈယႂ်ႇသေၽႂ် ၽႂ်လႆႈၶႅမ်ႉသေၽႂ် လႆႈၽႂ်ၶိုၼ်ႈသုင်ၽႂ်ၼႆႉ ၸိူဝ်းၼၼ်ႉၵူၺ်း။ မၼ်းၸႂ်ႈဝႃႈ ၵၢၼ်ပၢင်ၶႅင်ႇၼႆႉ မီးမႃးတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈ ၸႂ်ႈ။ ဢၼ်ၼိုင်ႈၼႆႉ ပိူဝ်ႈမွၵ်ႇၵၢဝ်ႇထိုင် ႁႂ်ႈၶုၼ်ဢိၼ်းၶုၼ်ၽူမ်းၶဝ် ၽြႃးပဵၼ်ၸဝ်ႈၶဝ် လႆႈႁူႉဝႃႈ ၵုၼ်းငၢမ်းၵႂၢမ်းလီ ဢၼ်ႁဝ်းသၢင်ႈဝၼ်းမိူဝ်ႈၼႆႉ ဢၼ်ႁဝ်းယွၼ်းပွၼ်းယူႇဝၼ်းမိူဝ်ႈၼႆႉ ႁႂ်ႈၶဝ်ၸဝ်ႈဢၼ်ယူႇၼိူဝ် တၢဝ်းတိူင်းၼႆႉ ၸၼ်ႉၶူင်းတၢဝ်းတိူင်းၼႆႉ လႆႈႁူႉထိုင်ၼႆ တီႈၽြႃးၶိုၼ်ႈၵႂႃႇ တေႇသၼႃႇထမ်း ၶျွတ်ႈမႄႈမၼ်းၸဝ်ႈၼေႃႈ ဢဝ်ၵႄႇ ဢဝ်မႄႈမၼ်းၸဝ်ႈၼၼ်ႉ ႁႂ်ႈလႆႈၶိုၼ်ႈလူင်းမႃး လုၵ်ႉတီႈၼႂ်းၶူင်းၶွင်တၢဝ်းတိူင်းၼၼ်ႉလူင်းမႃး။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ႁဝ်းပွႆႇႁုင်ႉၾႆးမိၼ်ၶိုၼ်ႈၵႂႃႇၼၼ်ႉၵေႃႈ ပဵၼ်ၵူၼ်းဢၼ်ၸႂ်မုင်ႈမွင်းဝႃႈ ႁႂ်ႈၶုၼ်ၽီၶုၼ်သၢင်ၶဝ် ႁႂ်ႈဢိၼ်းၶဝ် ၽူမ်းၶဝ် ၸိူဝ်းၼႆႉ လႆႈႁူႉဝႃႈ ၵႂၢမ်းတွင်ႈၵၢၼ် ၵႂၢမ်းၶႂ်ႈလႆႈၶႂ်ႈပဵၼ်ၶွင်ႁဝ်းၶႃႈ လႄႈ ၵႂၢမ်းၶေႃယွၼ်းၸိူဝ်းၼၼ်ႉ ထိုင်ၵၢဝ်ႇမႃးၸိူင်ႉၼၼ်။ မိူၼ်ၸိူင်ႉဢၼ်ၵေႃႈ ပေႃးဝႃႈတႄႉ မိူၼ်ၸိူင်ႉ ၵႅပ်ႉမႃးလဵဝ်ၼႆႉ သူင်ႇဢႃႁၢၼ်ၼၼ်ႉ ႁဝ်းၸႅင်ႈဝႃႈတီႈလၢၼ်ႉၼၼ်ႉၵေႃႈ လၢၼ်ႉၵေႃႈဢဝ်သူင်ႇမႃး ဢၼ်ၼၼ်ႉၵူၺ်း။ တႄႉတႄႉၼႆႉ ဢၢႆႈၶူင်းၾႆးမိၼ်ၼႆႉ မၼ်းပဵၼ်ၽူႈသူင်ႇၼႆႉ မၼ်းပဵၼ်သိုဝ်ႇဢၼ်သူင်ႇပၼ်ၵၼ်ၵူၺ်း။ တႄႉတႄႉမၼ်း လူၺ်ႈၵၢၼ်မွၵ်ႇၵၢဝ်ႇၼၼ်ႉ မၼ်းၵေႃႈမီးႁိတ်ႈမီးထုင်း မၼ်းၵေႃႈမီးႁိတ်ႈမီးႁွႆးသင် ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈ ၵူၼ်းႁဝ်းမၼ်းဝူၼ်ႉဢဝ်လႄႈ ဝူၼ်ႉဢဝ်လႄႈ သၢင်ႈၶိုၼ်ႈမႃးၵူၺ်း။ ၵွပ်ႈပိူဝ်ႈၼႆ ပဵၼ်ၾိင်ႈၶွင်တႆးမီးမႃးမိူဝ်ႈလႂ်ဢႃႈ မီးပဵၼ်ၾိင်ႈၶွင်ထႆးမီးမႃးမိူဝ်ႈလႂ်ဝႃႈၼႃႇ ဢၼ်ၼၼ်ႉ မၼ်းၵေႃႈ ၽႂ်လႆႈၸူတ်းလႆႈတႅမ်ႈလႆႈမၢဝ် ပဵၼ်ၵၢၼ်ၵၢဝ်ႇၶၢၼ်လၢတ်ႈၵၼ်မႃးၵူၺ်း။ မၼ်းၸႂ်ႈဝႃႈမီးပဵၼ်ပိုၼ်းၼႆလႄႈ တင်ႈတႄႇၼၼ်ႉမႃးၼေႃႈ ဢၼ်ၼၼ်ႉမၼ်းၸႂ်ႈ ၵေႃႈမၼ်းပဵၼ်ၵႂၢမ်းယုမ်ႇယမ်ႁႂ်ႈလႄႈ ႁၼ်ၵၼ် ၶိတ်ႉဝူၼ်ႉဢဝ်မႃးဝႃႈ ႁဝ်းတေႁဵတ်းၼႆႁဵတ်းၼႆ ႁႂ်ႈသူင်ႇထိုင်ၵေႃႈလႆႈ မိူၼ်ၸိူင်ႉ ၵၢၼ်ဢၼ်သူင်ႇလိၵ်ႈသူင်ႇလၢႆးႁႃၵၼ်ၼၼ်ႉၵူၺ်း။ ႁႂ်ႈၵူၼ်းလႆႈႁူႉၼႆ ႁဝ်းလူဝ်ႇ ႁဝ်းထုၵ်ႇလႆႈတႅမ်ႈလိၵ်ႈၵေႃႈသူင်ႇၵႂႃႇ ၵႂႃႇသူင်ႇၼႂ်းႁူင်းလိၵ်ႈ ႁူင်းလိၵ်ႈၵေႃႈသူင်ႇပၼ်ႁဝ်းၼႃႇ ၼႆၼၼ်ႉ။ ဢေႃႈၶႃႈ ဢၼ်ၼႆႉတႄႉ ပေႃးပဵၼ်တီႈတူၼ်ႈတီးတႄႉလႄႈဝႃႈ ႁဵတ်း ၵိုၼ်းတႄႉၵိုၼ်းဝႃႈၶႃႈၼေႃႈ။ မိူၼ်ၸိူင်ႉ လွႆးၵထူင်း ၼႂ်းမိူင်းထႆးၼႆႉၵေႃႈ ႁၢင်ႈလႆႈႁၼ်ပႃး ၵေႃႈပွႆႇပႃးႁူင်း မၼ်းၶႃႈၼေႃႈ။ မိူၼ်ၼႂ်းမိူင်း ဢၼ်ၼၼ်ႉၵေႃႈ သူင်ႇႁႂ်ႈၼၼ်ႉၼႃႇ ႁႂ်ႈၶုၼ်ၽီၶုၼ်သၢင်ၶဝ် ႁႂ်ႈလႆႈႁူႉၸွမ်း ဝႃႈႁဝ်း ၵုၼ်းငၢမ်းၵႂၢမ်းလီ ဢၼ်ႁဝ်းယွၼ်းပွၼ်းၼၼ်ႉ မိူၼ်ၼင်ႇလွႆးၵထူင်းမိူၼ်ၵၼ် ႁႂ်ႈ ဢၼ်ၼၼ်ႉၵေႃႈ မိူဝ်ႈတႄႇၼႆႉ ပေႃးဝႃႈတင်း ၼမ်ႉမႄႈၶူင်းၶႃးၼၼ်ႉၼႃႇၼေႃႈ ၶွပ်ႈၶုၼ်းမုၼ်ငဝ်းတေႃႇ ၼမ်ႉမႄႈၶူင်းၶႃး ဢၼ်ၶဝ်လႆႈၸႂ်ႉၵၼ် ၵူၼ်းႁဝ်းလႆႈၸႂ်ႉၼႃႇ ဢၼ်ၼၼ်ႉၵေႃႈမိူၼ်ၵၼ် မွၵ်ႇထိုင် ၵၢဝ်ႇမွၵ်ႇထိုင် ၽြႃးဢိၼ်းၽြႃးၽူမ် ၵူၺ်းၵႃႈ ဢမ်ႇမႃးၶႅင်ႇၵၼ် မိူၼ်ၸိူင်ႉတူၼ်ႈတီး။ ဢေႃႈၶႃႈ။ ဢၼ်တူၼ်ႈတီးၼႆႉ မိူဝ်ႈတႄႇၵေႃႈ မိူၼ်ၸိူင်ႉၼႆၵူၺ်းၵေႃႈ မိူၼ်ၼင်ႇမိူင်းထႆးၼႆႉၵေႃႈ ၵူၺ်းၵႃႈ ဝၢႆးမႃးၵေႃႈ ၵဝ်ၵေႃႈႁဵတ်း မႂ်းၵေႃႈႁဵတ်း ၵမ်းၼႆႉ ၶႅင်ႇၵၼ်ယႂ်ႇၶိုၼ်ႈမႃး။ ၵူၺ်းၵႃႈ မိူင်းလူင်ၼႆႉ မိူၼ်ၸိူင်ႉ ဢၼ်ၼၼ်ႉၼႃႇ တီႈတူၼ်ႈတီးၼႆႉ မၼ်းမီးမႃး ဢွၼ်တၢင်းၼႆႉ မၼ်းၵေႃႈ ၵူၼ်းႁူဝ်ႁိူၼ်း ၵူၼ်းၼမ်ၼၼ်ႉၼႃႇ ၶဝ်ၵေႃႈ ႁဵတ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ၶႅင်ႇၵၼ်။ ၵမ်းၼႆႉ ဝၢႆးၼၼ်ႉမႃး ႁဝ်းၵေႃႈလႆႈႁၼ် ပေႃးမၼ်းတူၵ်းသႂ်ႇႁိူၼ်းၼႆႉ တူၵ်းသႂ်ႇ ဢဝ်ႁိူၼ်းမႆႈ ၾႆးမႆႈၼၼ်ႉၼႆႉ ၶဝ်ၸင်ႇဢွၵ်ႇမႃးႁဵတ်းတၢင်းၼွၵ်ႈၼႆႉ ၼေႃႈ ၶဝ်ၸင်ႇဢဝ် ပၢင်ႇပွႆႇႁူင်းၾႆးဝဵၼ်ၼႆႉ ၶဝ်မႃးႁဵတ်းတၢင်းၼွၵ်ႈဝဵင်းၼၼ်ႉ။ ၵႃႈမိူင်းထႆးၼႆႉၵေႃႈမိူၼ်ၵၼ်ဢႃႈ ပေႃးမႃးတူၺ်းၼႆ ၶဝ်ႁဵတ်းၼႆ ၶဝ်ႁဵတ်းၶႅင်ႇၵၼ် ၶဝ်ႁဵတ်းယႂ်ႇလႃႈၼႆ။ ၵွပ်ႈပိူဝ်ႈႁဵတ်းယႂ်ႇၼႆ မၼ်းပေႃးမႃးတူၵ်းသႂ်ႇႁိူၼ်းၼႆ မၼ်းတေမႆႈၵႂႃႇလၢႆလင်။ ၵွပ်ႈပိူဝ်ႈႁိူၼ်းမၼ်းၸပ်းၵၼ် တိတ်းၵၼ် မၼ်းၵိုၼ်းၼႃႇ ပူၼ်ႉတီႈလႄႈ ၵွပ်ႈပိူဝ်ႈၸိူင်ႉၼႆ ၶဝ်ႁဵတ်းယႂ်ႇ ႁဵတ်းႁႂ်ႈမၼ်းလဵၵ်ႉလဵၵ်ႉလႄႈ ပေႃးမၼ်းၶိုၼ်ႈၵႂႃႇၵေႃႈ တေႃႇထိုင်သႂ်ႈမၼ်းသုတ်းလႄႈၵေႃႈ မၼ်းတူၵ်း မွၵ်ႈၵႃႈၼၼ်ႉၵေႃႈ ပေႃးတူၵ်းမႃးၵေႃႈ မၼ်းမီးၾႆးဢဝ်ၼႆ ၵေႃႈၶဝ်ၵေႃႈတေႁၼ်ယူႇ ၸွမ်းပေႃးမိူင်းလႅင်းၵၢင်ၼႂ်မႃး ဝၼ်းလွႆးၵထူင်းၼၼ်ႉၼႆႉ တူၵ်းၸွမ်းတႃႈၸွမ်းတၢင်းၼႆႉ ပေႃးတဵမ်သဵင်ႈၼၼ်ႉၼႃႇ မၢင်ဢၼ်ၼႆႉ မၼ်းၵေႃႈၶိုၼ်ႈၵေႃႈဢမ်ႇသုင် ယဝ်ႉၵေႃႈၾႆးမၼ်းၵေႃႈ ပေႃးၾႆးသုတ်းယဝ်ႉ ၾႆးၵေႃႈပဵၼ်တိၼ်ၵႃ သႂ်ႇတိၼ်ၵႃဢွၼ်ႇၵေႃႈ မၼ်းၵေႃႈဢမ်ႇယႂ်ႇၼၼ်ႉ ပေႃးယႂ်ႇၼႆ မၼ်းၵေႃႈတေႁိုင် တေၼၢၼ်း ပေႃးၼၢၼ်းၵေႃႈ မၼ်းၵေႃႈတေႁဵတ်းၶႃႈ ပေႃးတူၵ်းမႃးၾႆးမႆႈဝႆႉၼႆ မၼ်းတူၵ်းမႃးသႂ်ႇႁိူၼ်းၵေႃႈ ၾႆးတိၼ်ၵႃမၼ်းပႆႇမူတ်းၼႆ မၼ်းၵေႃႈတေမႆႈႁိူၼ်းမႆႈယေး။ ၵွပ်ႈပိူဝ်ႈၼႆ ပိူၼ်ႈၸင်ႇဝႃႈႁၢမ်ႈဝႆႉဝႃႈ ဢမ်ႇႁႂ်ႈႁဵတ်းယႂ်ႇ။ ၵမ်းၼႆႉ ထႅင်ႈဢၼ်ၵေႃႈ မီးႁိူဝ်းမိၼ်။ ဢေႃႈၶႃႈ။ ႁိူဝ်းမိၼ်ဢၼ်ၵႂႃႇမႃးၵၢင်ႁၢဝ်ၸိူဝ်းၼႆႉ ပေႃးဝႃႈမၼ်းၵႂႃႇၽႃႇၺႃးၼႆ ၵႂႃႇၽႃႇၺႃးႁူင်းၾႆးမိၼ်ၼႆ မၼ်းၵေႃႈၵိူတ်ႇဢၼ်တရၢႆး လုၵ်ႉပဵၼ်ၾႆးလႆႈၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်းထႅင်ႈဢၼ်ၼိုင်ႈ မိူၼ်ၼင်ႇၵၢၼ်ပွႆႇႁူင်းၾႆးမိၼ်ၼႆႉ မၼ်းၵေႃႈပဵၼ်ၵူၼ်းဢၼ်တီႈဝႃႈ ၶေႃပွၼ်း ယွၼ်းပွၼ်း ယွၼ်းသူး ၼႆလႄႈ ဢေႃႈၶႃႈ ပွင်ႇယၢပ်ႇၶၢၼ်ၸႂ် ၵူၼ်းၽွင်ႈၶဝ် ၶေႃသူးၼႆႉၵေႃႈ ပဵၼ်သူးၼၼ်ႉၼႃႇၼေႃႈ။ ႁဝ်းဝႃႈ ယွၼ်းၶေႃပွၼ်း လႄႈ ႁႂ်ႈမွၵ်ႇၵၢဝ်ႇထိုင် ႁႂ်ႈၶုၼ်ၽီၶုၼ်သၢင်ၶဝ် လႆႈႁူႉၸွမ်း ၼႆၼၼ်ႉၵူၺ်း။ မိူၼ်ၸိူင်ႉထႅင်ႈဢၼ်ၵေႃႈ မၼ်းၵေႃႈ မိူင်းထႆးၼႆႉ တိုၵ်ႉမီးယူႇၼၼ်ႉၼႃႇ ၵၢၼ်ၶႅင်ႇလူၾႆးၼႆႉ ၵၢၼ်ၶႅင်ႇလူၾႆးၵၼ် ယႂ်ႇယႂ်ႇလူင်လူင် မိူၼ်ၸိူင်ႉ ပွတ်းဢီႇသၢၼ်ၼႃႇ ပွတ်းဢီႇသၢၼ်ၼႆႉ ၶႅင်ႇၵၼ်တႄႉ ၶႅင်ႇဝႃႈ လူၾႆးၼႆႉ မႆႉသၢင်ႈၼိုင်ႈလႅပ်ႈလႆႈ ပဵၼ်ႁၢင်မၼ်းၼၼ်ႉၼႃႇ ပဵၼ်ႁၢင်မၼ်းဝႆႉၼၼ်ႉ။ ၵွပ်ႈပိူဝ်ႈၼႆ ႁဝ်းၵေႃႈၵႆႉလႆႈႁၼ်ယူႇဝႃႈ လူၾႆးၼၼ်ႉ တူၵ်းသႂ်ႇႁိူၼ်းဝႃႈ တူၵ်းသႂ်ႇဝၢၼ်ႈဝႃႈ ၸိူင်ႉၼႆၵေႃႈ မၼ်းၵေႃႈ လူႉၸဵပ်း မၢတ်ႇၸဵပ်းၵၼ် ႁေႃႁိူၼ်းလူႉလႅဝ်ၵၼ် ၸိူင်ႉၼႆ မၼ်းၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ၶဝ်ၵေႃႈ ႁၢမ်ႈလႄႈၵေႃႈ ဢမ်ႇႁၢမ်ႈၵႂႃႇ ႁႂ်ႈလႆႈၸုတ်ႇၵႂႃႇတၢင်းတီႈဢၼ် ဢမ်ႇမီးဝၢၼ်ႈၵူၼ်းယူႇၼႆ ၶဝ်ၵေႃႈ ၼႄႉၼမ်းၵၼ် ၶဝ်ၵေႃႈ ၶတ်းၸႂ်ဝႄႈ လွင်ႈတေတုမ်ႉတိူဝ်ႉသႂ်ႇ ၼႂ်းမူႇဝၢၼ်ႈၵူၼ်းၵိုၼ်းၼႆႉ ၼႆၸိူင်ႉၼၼ်။ ဢၼ်ၸိူင်ႉၼၼ် မၼ်းပဵၼ်ၾိင်ႈ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈပဵၼ်ဢၼ်ယၢမ်ႈႁဵတ်းယူႇတိၵ်းတိၵ်းလႄႈ မၼ်းပဵၼ်ၾိင်ႈဢႃႈဝႆႉ ပဵၼ်တၢင်းယၢမ်ႈၼၼ်ႉၼႃႇ တၢင်းယၢမ်ႈ မိူၼ်ၼင်ႇၵူၼ်းႁဝ်းၼိုင်ႈၵေႃႉၼႆႉ မၼ်းမၵ်ႉၽဵတ်း မၼ်းၵိၼ်ၽဵတ်းယူႇတိၵ်းတိၵ်း ၼၼ်ႉၵေႃႈ မၼ်းယၢမ်ႈၵႂႃႇ ပေႃးဢမ်ႇလႆႈၵိၼ်ၽဵတ်း မၼ်းၼင်လိၼ်ႉ မၼ်းၵေႃႈဢမ်ႇထိုင် မီးရူတ်ႉၸၢတ်ႈ ဢၼ်ၼၼ်ႉလႄႈ ၵမ်းၼႆႉ ဢဝ်မၼ်းပႆဢဝ်ပဵၼ်ၾိင်ႈၶွင်မၼ်းၵႂႃႇ မၼ်းၼႆႉ ပေႃးၵိၼ်ၶဝ်ႈသဵၼ်ႈၶဝ်ႈသွႆးလူး မီးမၢၵ်ႇၽိတ်ႉၼႆႉ ပေႃးမီးမၢၵ်ႇၽိတ်ႉ မၼ်းဝၢၼ်ၼႆ ၸိူင်ႉၼႆ မၼ်းပဵၼ်တၢင်းယၢမ်ႈၼၼ်ႉ ဢဝ်ပဵၼ်ၾိင်ႈၵႂႃႇ ပေႃးၾိင်ႈၼႆၵေႃႈ ပဵၼ်ၵၢၼ်ယုမ်ႇယမ်ၵႂႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးတူၺ်းတီႈတူၼ်ႈတီးၼႆႉ မိူၼ်ၸိူင်ႉတေႃႈလဵဝ်ၵေႃႈ ပိူၼ်ႈၵေႃႈ ပေႃးႁၢင်ႈႁႅၼ်းဝႆႉယူႇယဝ်ႉၶႃႈၼေႃႈ။ ဢၼ်ၼႆႉၼႆၸိုင် မိူၼ်ၸိူင်ႉပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈဝႃႈၶႃႈၼေႃႈ ထုၵ်ႇလီၵႂႃႇလႄႈ ဢမ်ႇၵႂႃႇလႄႈ ဝၢၼ်ႈမိူင်းၵေႃႈ သုၵ်ႉသၵ်ႉသုၵ်ႉ ဢမ်ႇၼိမ်သဝ်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈလူး တေလႆႈၾၢင်ႉၸိူင်ႉႁိုဝ်ၽွင်ႈၶႃႈၼေႃႈ ၸဵမ်ဢဝ်လၢႆလွင်ႈၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ တေလႆႈ မေႃၼပ်ႉသွၼ်ႇၸွမ်းၼၼ်ႉၼႃႇ မေႃၼပ်ႉသွၼ်ႇၸွမ်း ႁဝ်းထွင်ႇတေထုၵ်ႇလီၵႂႃႇ ၵႂႃႇၵွပ်ႈပိူဝ်ႈသင် ၵႂႃႇၸွမ်းယိၼ်းၼၼ်ႉၼႃႇ ပိူၼ်ႈဝႃႈ ၵေႃႈဝႃႈႁႂ်ႈမၼ်းမီးယိၼ်းၼၼ်ႉၼႃႇၼေႃႈ ယိၼ်း ၵမ်ႈၽွင်ႈၼႆႉ ပိူၼ်ႈဝႃႈ ဢီႈသင်ၵေႃႈ မၼ်းသုင်ဢၼ်ၼၼ်ႉၼႃႇ ပေႃးဝႃႈဢီႈသင် ပဵၼ်ပွႆး သဵင်ၵွင် သဵင်မွင်း ဢၼ်ၼႆႉ ၵႂႃႇ ၼႆႉမၼ်းပဵၼ်ၵၢၼ်သုင် ယိၼ်းၵေႃႈၸႂ်ႈ။ ၵေႃႈပႆထုၵ်ႇလီၵႂႃႇ ဢမ်ႇထုၵ်ႇလီၵႂႃႇ ဢၼ်ဝႃႈၼၼ်ႉ ဢၼ်ၼၼ်ႉၵေႃႈ မၼ်းယူႇတီႈဝႃႈ ၼႂ်းပိုၼ်ႉတီႈၼၼ်ႉ မၼ်းၵၢၼ်ႁၢင်ႈႁႅၼ်းလၢႆဝႃႈ ၸဝ်ႈပွႆးၸဝ်ႈလၢမ်းဢႃႈ ၵူၼ်းၸတ်းႁဵတ်းပွႆးၸိူဝ်းၼႆႉ မၼ်းၵေႃႈတွင်ႈႁၢင်ႈႁႅၼ်းႁႂ်ႈၶႅမ်ႉလႅပ်ႈၼၼ်ႉၼႃႇ။ ၼိုင်ႈ ယႃႇႁႂ်ႈပဵၼ် ယႃႇႁႂ်ႈမီးၽေးၽႆး ဢၼ်တုမ်ႉတိူဝ်ႉတေႃႇၵူၼ်းမႃးလႄႇမႃးဢႅဝ်ႇ။ သွင် ယႃႇပေႁႂ်ႈမီးၵူၼ်းၽိတ်းၵၼ်။ သၢမ် ယႃႇပေႁႂ်ႈလူတ်ႉၵႃးၼႆႉ မႃးၵိတ်ႇၶႂၢင်ၵၼ် ၼႃႇ။ ၸိူင်ႉၼႆ ပိူၼ်ႈၵေႃႈတေၸတ်းဢွင်ႈတီႈႁႂ်ႈမၼ်း ၶႅမ်ႉလႅပ်ႈလဵပ်ႈလွႆးၼႃႇ။ ပေႃးဝႃႈပိုၼ်ႉတီႈၼၼ်ႉ ဢမ်ႇမီးပၵ်းပိူင် ဢမ်ႇမီးၵၢၼ်ႁၢင်ႈႁႅၼ်းၶႅမ်ႉလႅပ်ႈလီ ၼႆၵေႃႈ ပေႃးႁဝ်းၵႂႃႇၵေႃႈ မၼ်းၵေႃႈၸၢင်ႈသုၵ်ႉယုင်ႈ ဢွၼ်ႇမေႃးၵၼ်ၼႃႇ။ မိူၼ်ၼင်ႇႁဝ်းဝႃႈ တူဝ်ယၢင်ႇမၼ်း ၼႂ်းၵဵင်းမႆႇၼၼ်ႉၼႃႇ ၼႂ်းၵဵင်းမႆႇႁဝ်းၼႆႉ မၼ်းၵေႃႈမီးလၢႆၵူၼ်းၼုမ်ႇတႆး မီးလၢႆၸုမ်းလၢႆယၢင်ႇလႄႈ ဢၼ်ၶဝ်ၽိတ်းၽႅၵ်ႇၵၼ်ဝႆႉၼႆ ယၢင်ႇၶဝ်ၸိူဝ်းၼၼ်ႉ ပေႃးႁဝ်းဢမ်ႇႁၢင်ႈႁႅၼ်း မိူၼ်ၼင်ႇတီႈႁဝ်းၼႆႉၼႃႇ ပီမႂ်ႇတႆး ဢၼ်ႁဝ်းတေၸတ်းၼႆႉၵေႃႈ မိူၼ်ၵၼ်။ ပေႃးႁဝ်းဢမ်ႇမီးၸဝ်ႈၼႃႈတီႈ မီးၽၢႆႇၵႅတ်ႇၶႄဝႆႉၼႆ ႁဝ်းဢမ်ႇႁၢင်ႈႁႅၼ်းဝႆႉၼႆ ပေႃးဝႃႈမႃး ၵုမ်ႇၼိုင်ႈၼႆႉ ၵုမ်ႇၼိုင်ႈၵေႃႉၼႆႉ ၵေႃႉမႃးၽိတ်းၵၼ်ၵေႃႈ မၼ်းၵေႃႈပွင်ႇဝႃႈ မႃးယႃႉပွႆးဢႃႈ။ ပေႃးမႃးယႃႉပွႆးၼႆ မိူင်းၼႆႉ မၼ်းၸႂ်ႈယႃႉလၢႆလၢႆၼၼ်ႉၼႃႇ။ တေလႆႈ ၽႂ်ၵူၼ်းယႃႉ ႁဵတ်းႁႂ်ႈပွႆးတိုၼ်ႇပွႆးလူႉၼႆ မၢင်တီႈၼႆႉ ၶဝ်ၵေႃႈတင်ႈၵူတ်းမၢႆမၼ်းဝႃႈ မၼ်းတေလႆႈသၢႆႈၵႃႈၸႂ်ႉၸၢႆႇတင်းမူတ်း။ တင်ႈဢၼ်ႁဵတ်းပွႆးၼႆႉ ပိူၼ်ႈႁဵတ်းသဵင်ႈသႅၼ်ၵေႃႈ မၼ်းၵေႃႈတေလႆႈသၢႆႈသႅၼ်ၼႃႇ။ ငိုၼ်းတိုၼ်းမၼ်းလၢၼ်ႉၼိုင်ႈၵေႃႈ တေလႆႈသႅၼ်လၢၼ်ႉၼႆ ၶဝ်တေမီးပၵ်းပိူင်ဝႆႉၸိူင်ႉၼႆ။ ဢၼ်ၼႆႉ ပေႃးၽႂ်မႃးယႃႉ ယွပ်းလႆႈၼၼ်ႉလႄႈ မၼ်းၵေႃႈတိုၼ်းတေလႆႈသၢႆႈဢႃႈ။ ပေႃးဢမ်ႇသၢႆႈလႆႈၵေႃႈ လူဝ်ႇလႆႈၺႃးၶွၵ်ႈ တၢၼ်ႇၵႃႈႁိုဝ်ၼႆ ပေႃးဝႃႈ သႅၼ်ၼႆႉ တၢၼ်ႇလၢႆပီ၊ ပေႃးလၢၼ်ႉၼႆႉ တေလႆႈယူႇလၢႆပီ ၼႂ်းၶွၵ်ႈလၢႆပီၼႆႉ မၼ်းၵေႃႈမီးၵူတ်းမၢႆၶွင်မၼ်းဝႆႉ။ ၵွပ်ႈပိူဝ်ႈၼၼ်လႄႈ တင်းၸဝ်ႈၼႃႈတီႈ တင်းလွင်ႈၵႅတ်ႇၶႄႁႄႉၵင်ႈ လွင်ႈပွႆးလၢမ်းၼႆႉၵေႃႈ မိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽၢႆႇၼိုင်ႈၵေႃႈ ၵူၼ်းတေၵႂႃႇ မၼ်းၵေႃႈတေလႆႈဝူၼ်ႉၼၼ်ႉၼႃႇ။ တီႈၼႆႈ မၼ်းမီးလွင်ႈႁူမ်ႇလူမ်ႈ မွၵ်ႈၵႃႈႁိုဝ်။ ပေႃးဝႃႈမၼ်းမီးလွင်ႈႁူမ်ႇလူမ်ႈလႄႈ ပႆၵႂႃႇ ၵမ်းမႃး ပေႃးၽိတ်းၵၼ်မႃး ၵမ်းမႃးၺႃး ႁဝ်းပဵၼ်ၺႃးၸၢၵ်ႈမၼ်းလႄႈ ပဵၼ်ယိူဝ်ႇၼႆ ၸိူင်ႉၼၼ်ၵေႃႈ မၼ်းၵေႃႈမီး။ ဢေႃႈၶႃႈ ဢၼ်ၼႆႉတႄႉၵေႃႈ တူၺ်းၸွမ်းငဝ်းလၢႆးၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵေႃႈမိူၼ်ၼင်ႇဝႃႈၶႃႈၼေႃႈ ပီႈၼွင်ႉႁဝ်းၶႃႈၵေႃႈ တွင်ႈတၵ်ႉမႃးဝႃႈ တေလႆႈဝႃႈတႄႉ ႁူမ်ႁူမ်ၸူမ်းၸူမ်း ႁႄႉဢွၼ်ၵၼ်ႁဵတ်းမႃး ယွၼ်ႉဝႃႈမၼ်းႁၢင်ႈလီ ႁဵတ်းၼၼ်သေၵေႃႈ ပီသိုပ်ႇပီမႃးၵေႃႈ ဢဝ်မႃးထိုင်ႁၼ်ႉၼႆႉၵေႃႈ ယဵၼ်းပဵၼ်ၾိင်ႈထုင်းၵႂႃႇၶႃႈႁိုဝ်ၼႆၶႃႈဝႃႈၼေႃႈ။ ၸႂ်ႈယူႇ ဢၼ်ၼၼ်ႉၵေႃႈဢမ်ႇၽိတ်း။ ဢေႃႈၶႃႈ ဢၼ်ၼၼ်ႉၵေႃႈမီးသုၼ်ႇ။ ၶႃႈ ပေႃးယဝ်ႉၵေႃႈ ၶႃႈလႆႈႁၼ်ထိုင်ဝႃႈ ဢမ်ႇပေႃးမီးၽွၼ်းပၢင်သင်ၼႆၶႃႈ ဢဝ်ပၢႆၸၢင်ႈမေႃပဵၼ်ၽေးလူးၵွၼ်ႇၼႆၶႃႈဝႃႈ။ ၼၼ်ႉၼႃႇ ဢၼ်တီႈဝႃႈ ဢၼ်ဝႃႈမီး ဢၼ်ဝႃႈၼၼ်ႉ မၼ်း ႁဝ်းဢမ်ႇလၢတ်ႈလႆႈၼႃႇ။ တႃႇႁဝ်းဢမ်ႇမီးၼႆႉ တႃႇပိူၼ်ႈမီးၵေႃႈ ပဵၼ်လႆႈၼၼ်ႉၼႃႇ။ ၵွပ်ႈပိူဝ်ႈၼႆ ၵၢၼ်ပိူင်လူင်မၼ်းၼႆႉ လွင်ႈၵႅတ်ႇၶႄ ယႃႇပေႁႂ်ႈၵိူတ်ႇပၼ်ႁႃၼၼ်ႉ ၵူၼ်းၸတ်းမၼ်းထုၵ်ႇလႆႈမီးဢီႈသင် ဝိၸရယၢၼ်ႇၼႆႉ မၼ်းမေႃလႆႈ မေႃထတ်းထွင်ၼၼ်ႉၼႃႇၼေႃႈ၊ မေႃထတ်းထွင် ၵေႃႈ ဢေႃႈၶႃႈ တႄႉဝႃႈ ႁၢမ်ႈႁႂ်ႈမၼ်းယႂ်ႇၵႃႈႁိုဝ် ယဝ်ႉၵေႃႈ ႁႂ်ႈမၼ်းမၼ်ႈၶူင်းၼႆႉ မွၵ်ႈၵႃႈႁိုဝ်။ မိူၼ်ၼင်ႇၶဝ်ၵေႃႈမီးၼႃႇ ၽၢႆႇတတ်းသိၼ် လွင်ႈလႂ်ၶႄႉၶႅင်ႇ လွင်ႈလႂ်လွင်ႈၼိုင်ႈၼႆႉ မၼ်းၵေႃႈတိုၼ်းတေလႆႈႁူႉလွင်ႈမၼ်းၼႃႇ။ ႁူင်းၾႆးဝိၼ်ၼႆႉ ပေႃးမၼ်းယႂ်ႇ ၸေႈမၼ်း ပေႃးဝႃႈမၼ်းလူၼ်ႉၾႆးႁိုင်ၼႆ ၸေႈၵေႃႈတေၶႅင်၊ ပေႃးၶႅင်ၵေႃႈတေၵွပ်ႇ၊ ပေႃးၵွပ်ႇမၼ်းၸၢင်ႈတႅၵ်ႇလႆႈ ၸေႈမၼ်းၼဵဝ်ဢႃႈ။ ၵမ်းၼႆႉ ၼႂ်းတီႈႁူင်းၾႆးဝိၼ်ၼၼ်ႉ ၼႆႉတီႈၶဝ်တေႃႇဢဵၼ်ၼႆႉ ၶဝ်တေဢဝ်ၽႃႈ ပဵၼ်ၽႃႈၵေႃႈ ပဵၼ်မိူၼ်ၼင်ႇသၢႆႁတ်းၼၼ်ႉၼႃႇၼေႃႈ၊ ယႃႇပေႁႂ်ႈမၼ်းတႅၵ်ႇၼႆ။ ဢၼ်ၼၼ်ႉ ဢၼ်ၼိုင်ႈ။ ယဝ်ႉၵေႃႈ သႂ်ႇၼေႃႈ ဢၢႆႈၼႆႉ တိၼ်ၵႃမၼ်းၼႆႉ တိၼ်ၵႃၼႆႉ သုင်မႃးပူၼ်ႉႁူဝ်လႃႈ။ တိၼ်ၵႃၼႆႉ ဢဝ်ၽႃႈပၼ်ႇ ပဵၼ်ၶူၺ်ႇ ပဵၼ်မူၼ်ႉၼႆၵေႃႈ ၸုပ်ႈၼမ်ႉမၼ်း ဢွင်ႇၼမ်ႉမၼ်းၼႆႉ ၶီႈတဵၼ်းၼႆႉ ယဝ်ႉၵေႃႈ ၸၼ်ႉၼႆႉ သုင်မႃးပူၼ်ႉႁူဝ် ဢၼ်ၼႆႉ မၼ်းတေမႆႈၵေႃႈ မၼ်းၵေႃႈႁိုဝ်ၵႃႈ ပေႃးၸပ်းၾႆးမူတ်းယဝ်ႉၼႆ ဢၼ်တူၵ်းမႃးသႂ်ႇႁိူၼ်းမၼ်း ၵႂႃႇလႆႈၸိုင်။ ၵွပ်ႈပိူဝ်ႈၼႆ ၵၢၼ်တေၸတ်းႁဵတ်းၼၼ်ႉ မၼ်း ၸဝ်ႈၶွင်ႁူင်းၾႆးၵေႃႈလီ ၵူၼ်းၸတ်းပိူင်လူင်မၼ်းၼႆႉ ၸဝ်ႈၵူၼ်းၸတ်းပွႆးမၼ်းၼႃႇ ၵူၼ်းၸတ်းပၢင်ၶႄႉၶႅင်ႇမၼ်းၼၼ်ႉ မၼ်းတေလႆႈဢဝ်ပုၼ်ႈၽွၼ်း တေလႆႈဢဝ်ပုၼ်ႈၽွၼ်းၼႆႉ လွင်ႈၸႂ်ႉၸၢႆႇ လွင်ႈသၢႆတႅၼ်း ဢၼ်တူၵ်းသႂ်ႇႁိူၼ်းၵူၺ်းဢမ်ႇၵႃး ယဝ်ႉၵေႃႈ မီးတၢင်းၽိတ်းထႅင်ႈၼၼ်ႉၼႃႇ။ ၶဝ်ဝႃႈတၢင်း ပေႃးတၢင်းထႆးလႄႈဝႃႈ တၢင်းငိုၼ်း တၢင်းၶွၵ်ႈၼၼ်ႉၼႃႇ ၺႃးသွင်ယၢင်ႇ။ ပေႃးဝႃႈ รับผิดชอบ ႁပ်ႉၼႃႈတီႈပုၼ်ႈၽွၼ်းႁဵတ်းၼႆ တိုၼ်းတေလႆႈႁပ်ႉဢၼ်ၼၼ်ႉ။ ပေႃးၸိူင်ႉၼၼ်ၼႆ မၼ်းထုၵ်ႇလီႁဵတ်း မၼ်းထုၵ်ႇလီႁဵတ်းၼႆ မၼ်းတေႁူႉတူဝ်မၼ်းၼၼ်ႉ။ ပေႃးဝႃႈမၼ်းႁဵတ်းတေလႆႈပဵၼ်မႃးၸိူင်ႉၼႆၼႆ ဢမ်ႇဢဝ်လွင်ႈမၼ်းလႆႈၼႆ မၼ်းၵေႃႈ ၽႂ်ၵေႃႈ ပွင်ႇဝႃႈမၼ်းၽႂ်မီး မၼ်းၵေႃႈမီးဢမ်းၼၢတ်ႈ ၽႂ်ထဵင်မၼ်းလႆႈ ၸိူင်ႉၼႆ မၼ်းၸႂ်ႈမၼ်းပဵၼ်ၸဝ်ႈဢမ်းၼၢတ်ႈၵႂႃႇၼၼ်ႉ။ ၵွပ်ႈပိူဝ်ႈၼႆ ဢၼ်တီႈဝႃႈ ဢၼ်ၵေႃႈဝႃႈမိူဝ်ႈၵႆႈၼႆႉ ဝႃႈထုၵ်ႇလီမီးဢၼ်ၼၼ်ႉၼႃႇ ၵေႃႈမၼ်းၵေႃႈၸႂ်ႈယဝ်ႉ။ ၵူၺ်းၵႃႈ မၼ်းမီးၽွၼ်းလီသင် ဢၼ်မၼ်းၼၼ်ႉၵေႃႈၸႂ်ႈယဝ်ႉ။ တႃႇႁဝ်းမီးၽွၼ်းလီ တႃႇၶဝ်သမ်ႉပဵၼ်မူၼ်ႈပဵၼ်သိူဝ်း ပဵၼ်ၸုမ်းႁပ်ႉရၢင်းဝၼ်းၵၼ် ၸိူင်ႉၼႆၵေႃႈသမ်ႉ ၵူၼ်းဢၼ်သူင်ႇဢၼ်လႂ်ၵႂႃႇတူၺ်းၼႆၵေႃႈ ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၵေႃႈ ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၸင်ႇဝႃႈ ႁဝ်းၶႃႈဝႃႈ ၽွၼ်းလီၽွၼ်းၸႃႉမၼ်း မီးၵူႈၽၢႆႇၼၼ်ႉ တင်းၽွၼ်းလီၵေႃႈမီး ၽွၼ်းၸႃႉၵေႃႈမီး။ ၵူၺ်းၵႃႈ ၵၢၼ်ၵႅတ်ႇၶႄႁႄႉၵင်ႈၵၢၼ် ၶႂၢမ်းပွတ်ႇၽႆးမၼ်းၼႃႇ သုင်မွၵ်ႈၵႃႈႁိုဝ်ၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ဝႃႈၶႃႈၼေႃႈ လမ်ႇလွင်ႈမိူၼ်ၵၼ်ၼႆၶႃႈဢေႃႈ။ တႃႇတေႁဵတ်းပွႆးၼိုင်ႈပၢင်ၵေႃႈ ဢမ်ႇငၢႆႈၶႃႈၼေႃႈ။ ယဝ်ႉ တွင်ႈတေလႆႈႁပ်ႉၽိတ်ႉၶျွပ်ႈ ၸႂ်ႈၶႃႈ တေလႆႈဢဝ်ပုၼ်ႈၽွၼ်းတႄႉတႄႉၼၼ်ႉၼႃႇ။ ဢဝ်ပုၼ်ႈၽွၼ်းၼႆႉ ဢမ်ႇၸႂ်ႈဝႃႈ ဢဝ်ပုၼ်ႈၸွမ်း တေဢဝ်ပုၼ်ႈၽွၼ်းၵႂႃႇ ၵေႃႉၸၢႆးတေဢဝ်ပုၼ်ႈၽွၼ်းၼႆႉ မွၵ်ႈၵႃႈၼၼ်ႉလႄႈ တေလႆႈ မၼ်းထိုင်တူတ်ႈတၢမ်ႇ တင်းလႆႈငိုၼ်း တင်းလႆႈသဵင်ႈငိုၼ်းၼႆႉ တင်းလႆႈတိတ်းၶုၵ်းၸိူင်ႉၼၼ်ၼႃႇ တိတ်းၶွၵ်ႈၸိူင်ႉၼၼ်။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်လွင်ႈပွႆးလွင်ႈလၢမ်းၼႆၶႃႈၼေႃႈ။ ပေႃးၼၼ်ၵေႃႈ ႁဝ်းၶႃႈၶိုၼ်းမႃးတူၺ်း မိူၼ်ၸိူင်ႉမိူဝ်ႈဢွၵ်ႇဝႃႇၼႆႉၵေႃႈ ႁဵတ်းပွႆးဢွၵ်ႇဝႃႇၵႂႃႇတီႈဝတ်ႉၵူႇတေႃႇၶႃႈၼေႃႈ။ ဢၼ်ၼႆႉၶႃႈ လူးမိူၼ်ႁိုဝ်ၽွင်ႈၶႃႈ ဢဝ်ထတ်းသၢင်ၼႄဢိတ်းၼိုင်ႈၶႃႈ။ ထၢမ်ၵူၼ်းႁဵတ်းၼႃႇ ထၢမ်ၵူၼ်းတူၺ်း ထၢမ်ၵူၼ်းၼႆႉ တူၺ်း ငဝ်းလၢႆးပၢင်ပွႆးၼႆႉၶႃႈၼေႃႈ။ ဢၼ်မၼ်းတႄႉတႄႉၼႆႉၵေႃႈ ပိူင်လူင်မၼ်းတႄႉ မိူၼ်ၼင်ႇၵၢၼ်ပွႆးဝတ်ႉ ပွႆးဢွၵ်ႇဝႃႇၼႆႉ မၼ်းပဵၼ်ဝၼ်းပွႆးႁပ်ႉၽြႃးပဵၼ်ၸဝ်ႈလူင်းမိူင်းၼႆႉၼေႃႈ။ လူင်းမိူင်းဢၼ်ဝႃႈၼၼ်ႉ ယဝ်ႉၵေႃႈ ဝၼ်းထီႈ ဝၼ်းဢွၵ်ႇဝႃႇ ဝၼ်းၼၼ်ႉၼႆႉ ပဵၼ်ဝၼ်းပိုတ်ႇလူၵ်ႈၼႃႇ ၽြႃးၸဝ်ႈပိုတ်ႇလူၵ်ႈ ပိုတ်ႇလူၵ်ႈဢၼ်ဝႃႈ လူင်းမႃးၼႂ်းလူၵ်ႈၼႆႉၵေႃႈ ပိုတ်ႇႁႂ်ႈလူၵ်ႈလႆႈၵႂၢင်ႈၶႂၢင် ႁႂ်ႈၵူၼ်းလႆႈႁၼ်ၼႃႇ။ ၵမ်းၼႆႉ ဢၼ်ၼႆႉပဵၼ်ၵၢၼ်လဝ်ႈၶၢၼ်ၵၼ်မႃးလႄႈ ပဵၼ်သိင်ႇၶွင်ၵႂၢမ်းယုမ်ႇယမ် ဢၼ်ႁဝ်းၸႂ်ႉတိုဝ်းၵၼ်ၼႂ်းၸၢဝ်းပုတ်ႉ ၵမ်ႈၼမ်ၼႆႉ ပိူၼ်ႈၵေႃႈပဵၼ်တႆးႁဝ်းၼၼ်ႉၼေႃႈ။ ၸၢဝ်းပုတ်ႉထၼၼ်ႉၵေႃႈ ၵမ်ႈၼမ်ပဵၼ်တႆးႁဝ်း။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ တေလူင်းမႃးၶၢဝ်းလႂ်တႄႉ ဢမ်ႇႁူႉ။ ၸင်ႇဝႃႈ ႁဝ်းလႆႈတၢင်ႇၶဵင်ႇတၢင်ႇပုတ်ႈၼၼ်ႉမႃး ႁွႆႈမၢၵ်ႇမႆႉမၢၵ်ႇတွၵ်ႇဝႆႉ။ ပေႃးဝႃႈ ၶဝ်ႈၼမ်ႉတၢင်းၵိၼ်ၼႆႉ မၼ်းၸၢင်ႈၵတ်းၸၼ်ႉယဵၼ်ၵႂႃႇပႅတ်ႈ ပေႃးဢမ်ႇၶိုတ်းမိုဝ်ႉၶိုတ်းယၢမ်းမၼ်းၼႆႉ ၼႆႉတေၸၢင်ႈၵတ်းၸၼ်ႉယဵၼ်ၵႂႃႇပႅတ်ႈၼႆ ၸင်ႇဝႃႈ ဢဝ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈၽြႃးပဵၼ်ၸဝ်ႈၼႆႉ လႆႈသၼ်ၽဵၼ်းၸိူဝ်းၼၼ်ႉႁႂ်ႈၵွၼ်ႇ။ ၵမ်းၼႆႉ ပေႃးဝႃႈထိုင်မႃး ႁဵတ်းသင်ၼႆ မီးၼူၵ်ႉမီးတူဝ်းလႃႇၼႆ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈ သတ်းႁိမၽၢၼ်းၼႆႉၼႃႇ ၼၼ်ႉၼႃႇ ထိူၼ်ႇႁိမၽၢၼ်းၼႆႉ မၼ်းၵေႃႈ သတ်းၶိုင်ႈၵူၼ်းၶိုင်ႈၼႃႇ မိူၼ်ၸိူင်ႉ ၵၢၼ်လူၼ်ႉဝႃႈ သတ်း ဢၢႆႈၼၵႃး မင်းၵွၼ်းၼႆႉ ၸိူဝ်းၼႆႉ ႁဝ်းတူဝ်တႄႉလႄႈ မၼ်း ႁဝ်းၵေႃႈဢမ်ႇႁၼ်ၼၼ်ႉၼႃႇၼေႃႈ။ မၼ်းၵေႃႈ မၼ်း ဢၼ်ဝူၼ်ႉႁၼ် ဢၼ်ဝူၼ်ႉႁႂ်ႈလႆႈသၢင်ႈၶိုၼ်ႈမႃး ၽၢင်ႁၢင်ႈမၼ်းၸိူဝ်းၼၼ်ႉၵူၺ်း။ ၵေႃႈ ၼူၵ်ႉဝႃႈတူဝ်ႈ ၸိူဝ်းၼၼ်ႉၵေႃႈ မိူၼ်ၵၼ်။ ယွၼ်ႉပိူဝ်ႈ တႆးႁဝ်းသမ်ႉ ထိုဝ်ဢဝ်ၼူၵ်ႉဢဝ်တူဝ်ႈၼႆႉ ပဵၼ်လၵ်းမၼ်း ဢၼ်ဝႃႈပႂ်ႉႁပ်ႉၽြႃးပဵၼ်ၸဝ်ႈ ဢၼ်လူင်းမႃးဝၼ်းဢွၵ်ႇဝႃႇၼႆႉၼႃႇ ၵေႃႈပဵၼ်ပွႆးႁပ်ႉတွၼ်ႈၼၼ်ႉၼႃႇ။ မၼ်းပဵၼ်ပၢင်ႁပ်ႉတွၼ်ႈ ပၢင်ႁပ်ႉတွၼ်ႈၼႆႉ ၵမ်းၼႆႉ ၸင်ႇမႃးထိုင်ၵၢပ်ႈမိူဝ်ႈလဵဝ်ၵေႃႈ ၸင်ႇပဵၼ်ပွႆးဢွၵ်ႇဝႃႇၼႆႉ ပွႆးႁပ်ႉတွၼ်ႈၽြႃးပဵၼ်ၸဝ်ႈၼၼ်ႉၼႃႇ။ ႁဵတ်းသင် ပွႆးႁပ်ႉတွၼ်ႈၽြႃးပဵၼ်ၸဝ်ႈ မၼ်းမီးဢၼ်ၵၢၼ်ဝႅၼ်ၼႃႇ ၽြႃး မိူဝ်ႈပၢၼ်ၼၼ်ႉတႄႉ မၼ်းၵေႃႈတေမီးၼူၵ်ႉ မီးတူဝ်ႈ မီးသတ်း ႁိမၽၢၼ်း သတ်း တင်းသဵင်ႈတင်းလူင်ၸိူဝ်းၼႆႉ ၵူၺ်းၵႃႈ မၼ်းၵေႃႈ ပႆႇၸႂ်ႈၵၢပ်ႈၼႆႉ မိူၼ်ၸိူင်ႉၵူႈပွၵ်ႈတႄႉ ၽြႃးပဵၼ်ၸဝ်ႈၼႆႉ ဢမ်ႇလႆႈၸႂ်ႉငိုၼ်းၸႂ်ႉတွင်း ၸႂ်ႉဝၢတ်ႇသပိတ်ႈဢၼ်လဵဝ်လႄႈၵေႃႈ တုင်းသွမ်း ပိူၼ်ႈလူႇသင်မႃးၵေႃႈ ၵိၼ်ဢၼ်ၼၼ်ႉ ဢေႃႈ မိူဝ်ႈလဵဝ် ဝၼ်းလဵဝ်ၵေႃႈ မိူဝ်ႈလဵဝ်ၼၼ်ႉၵူၺ်း။ ယဝ်ႉၵေႃႈ မိူဝ်ႈလဵဝ်ၼၼ်ႉသမ်ႉ သင်ၶၸဝ်ႈၶဝ်ဝႃႈ ႁဵတ်းသင် တုင်းသွမ်း ၵေႃႈ သဝၢတ်ႇၼႆႉ ပိူၼ်ႈသမ်ႉသႂ်ႇငိုၼ်းသႂ်ႇတွင်းၼႆလႃႇၼႆ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်သမ်ႉ သင်ၶၸဝ်ႈၶဝ်ၵေႃႈလႆႈ လိူဝ်သေတၢင်းထမ်းယဝ်ႉ ၶဝ်လႆႈႁဵၼ်းတၢင်းလူၵ်ႈပႃး ၶဝ်ၵမ်ႈၽွင်ႈၵေႃႈ လႆႈႁဵၼ်းတၢင်းလူၵ်ႈ တေႃႇထိုင်တွၵ်ႇတိူဝ်ႇၸိူဝ်းၼႆႉၼႃႇ။ ဢေႃႈၶႃႈ ထမ်ႇမႃႇၸရိယၵေႃႈလႆႈ တွၵ်ႇတိူဝ်ႇၵေႃႈလႆႈၼႆႉ မၼ်းပွင်ႇဝႃႈ ႁူႉတၢင်းလူၵ်ႈတၢင်းထမ်း တၢင်းလူၵ်ႈၼႆႉၵေႃႈ ၵၢပ်ႈပေႃးႁဝ်းတေဢဝ်ထမ်းၼႆႉလႄႈ မႃးသွၼ်ၵၼ်ၵူၺ်းၵူၺ်းလႄႈ မၼ်းၵေႃႈ တေဢမ်ႇၶဝ်ႈၸႂ်လႆႈသဵင်ႈၼၼ်ႉၼႃႇ။ ၸင်ႇဝႃႈ ဢဝ်တၢင်းလူၵ်ႈၼႆႉ မႃးသွၼ်ပႃးၼၼ်ႉၼႃႇ သင်ၶၸဝ်ႈဢၼ် တူၼ်ၸဝ်ႈဢၼ်ၶတ်းၶႅၼ်ႇၸိူဝ်းၼႆႉ ႁဝ်းဝႃႈ ၼႂ်းတႆးႁဝ်းၵေႃႈ မီးတင်းၼမ်ဢႃႈ မိူၼ်ၸိူင်ႉတူဝ်ယၢင်ႇ မိူၼ်ၸိူင်ႉ ၸဝ်ႈတွၵ်ႇတိူဝ်ႇ သမ်ႇမႃႇသႃႇမိၶဝ် ၶဝ်ၸဝ်ႈၸိူဝ်းၼၼ်ႉၼေႃႈ ႁဝ်းဝႃႈၼၼ် တင်း ယဝ်ႉၵေႃႈ ဢမ်ႇၸႂ်ႈမၼ်းၸဝ်ႈဝႆႉၵၼ်ၼေႃႈ မီးထႅင်ႈတင်းၼမ်ၼၼ်ႉၼႃႇ တေႃႇထိုင်ပေႃးပိုတ်ႇႁူင်းႁဵၼ်း ႁႂ်ႈပုတ်ႉထသႃႇသၼႃႇဝႆႉ လႄႈ ၼွၵ်ႈၸၢၵ်ႇၸၢင်းၶမ်းယဝ်ႉၵေႃႈ ၵူၼ်းႁဝ်းၼႆႉ ယူႇၼႂ်းလူၵ်ႈၼႆႉ ယူႇၼႂ်းတူင်ႇဝူင်းၵူၼ်းၶွင်လူၵ်ႈၼႆႉၵေႃႈ တေလႆႈႁူႉပႃးတၢင်းလူၵ်ႈၼၼ်ႉ။ ၵွပ်ႈပိူဝ်ႈၼႆ လိူဝ်သေသွၼ်တၢင်းထမ်းယဝ်ႉၵေႃႈ ဢဝ်တၢင်းလူၵ်ႈမႃး မိူၼ်ၸိူင်ႉ သပ်းလႅင်းၸီႉၸႅင်ႈၼႆႉ မိူၼ်ၸိူင်ႉ ၽႂ်တေယၢမ်ႈထွမ်ႇတြႃးမုၼ်ၸဝ်ႈတႃႇသႅင်ၵူၺ်း။ တြႃးမုၼ်ၸဝ်ႈတႃႇသႅင်ၼႆႉ တၢင်းထမ်းၼႆႉလႄႈ တၢင်းလူၵ်ႈၼၼ်ႉၼႃႇ။ ၵမ်ႈၼမ်တၢင်းလူၵ်ႈၼႆႉ ႁႂ်ႈပိူၼ်ႈပွင်ႇၸႂ်ငၢႆႈၼၼ်ႉၼႃႇ။ ၵူၼ်းလႆႈ ဢမ်ႇဝႃႈၵူၼ်းထဝ်ႈဝႆႉ ၵူၼ်းၼုမ်ႇ ပေႃးဝႃႈတၢင်းထမ်းဝႆႉၼႆ မၼ်းတေမီးၵူၼ်းထဝ်ႈဝႆႉ ထွမ်ႇတြႃးၵေႃႈ ၸိူင်ႉၼႆ မၼ်းပႃးတၢင်းလူၵ်ႈၼၼ်ႉၼႃႇ။ တၢင်းမုၼ်ၸဝ်ႈတႃႇသႅင် တေႃႈမၼ်းယင်းဢမ်ႇလႆႈႁဵၼ်းႁူႉ တၢင်းလႂ်ၵေႃႈ ယူႇပဵၼ်တွၵ်ႇတိူဝ်ႇၵေႃႈ မၼ်းၸဝ်ႈၵေႃႈ ၶတ်းၸႂ်ႁဵၼ်းႁူႉလႄႈ ၵူႈၽၢႆႇ ထွမ်ႇဢဝ်ၵူႈၽၢႆႇလႄႈ ႁဵၼ်းႁူႉမႃးၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ဢၼ်ႁဝ်းၶႃႈယုမ်ႇယမ်ဢွၵ်ႇဝႃႇမႃးၼၼ်ႉၼေႃႈ ပဵၼ်ပွႆးမႃးၼႆၵေႃႈ မၼ်းၵေႃႈယိၼ်းလီၸူမ်း ပႂ်ႉႁပ်ႉတွၼ်ႈၽြႃးပဵၼ်ၸဝ်ႈ ၼႆ ႁဵတ်းပွႆးၼၼ်ႉၵူၺ်း။ ၵမ်းၼႆႉ ၵၢၼ်ဢၼ်ႁဵတ်းပွႆးၼႆႉၵေႃႈ ဢမ်ႇၸႂ်ႈဝႃႈ ႁဵတ်းပွႆးပိူဝ်ႈသင်ၼႆ ႁဵတ်းပွႆးပိူဝ်ႈပႂ်ႉႁပ်ႉၽြႃးပဵၼ်ၸဝ်ႈၵေႃႈ မႃးလူႇမႃးတၢၼ်း ဢၼ်ၼိုင်ႈၵေႃႈ ဝၼ်းသိၼ် ဝၼ်းဢွၵ်ႇဝႃႇၼၼ်ႉ ပိူၼ်ႈမႃးလူႇမႃးတၢၼ်း သင်ႇၶၸဝ်ႈၶဝ်ဢွၵ်ႇဝႃႇၼႆ တႆးႁဝ်းတႄႉ တင်းတႆးႁဝ်းၵေႃႈ ဢမ်ႇၸႂ်ႈဝႃႈ ႁဝ်းဝႃႈတင်းပုတ်ႉထသႃႇသၼႃႇၵေႃႈၼႃႇ သႃႇသၼႃႇၶွင်ပုတ်ႉထပဵၼ်ၸဝ်ႈၼႆႉၵေႃႈ ပိူၼ်ႈၵေႃႈမၵ်းမၼ်ႈဝႃႈ ဝၼ်းဢွၵ်ႇဝႃႇၼႆႉ ပဵၼ်ဝၼ်းပုတ်ႉထသႃႇသၼႃႇၶွင် ဝၼ်းပုတ်ႉထသႃႇသၼႃႇၶွင်လူၵ်ႈၼၼ်ႉ။ ဢဝ်ပဵၼ်ၼႆ ႁဝ်းဢၼ်ႁဵတ်းပွႆးၸိူဝ်းဝႃႈ ဢီႈသင်ၸိူဝ်းၼၼ်ႉ မၼ်းၵေႃႈယူႇတီႈဝႃႈ ပိူင်လူင်မၼ်းၼႆႉ ၵၢၼ်ၵေႃႈၵူၼ်းၵိုၼ်း ပၼ်ႁႃၵေႃႈၼမ်ဢႃႈ။ ယွၼ်ႉပိူဝ်ႈၼၼ် ဢေႃႈၶႃႈ တႃႇတေပၼ်ႁႃမၼ်းၼႃႇ ႁႂ်ႈမၼ်းဢေႇလူင်းလႄႈ ႁႂ်ႈမၼ်းႁၢႆ ႁႂ်ႈမၼ်းမီးၼႆၼႃႇ ၵၢၼ်ၸတ်း ၵၢၼ်ၽႅၼ်ၵၢၼ် ၵၢၼ်ၵႅတ်ႇၶႄႁႄႉၵင်ႈၸိူဝ်းၼႆႉ တိုၼ်းလူဝ်ႇလႆႈမီးၼႃႇ။ ပေႃးဢမ်ႇမီးၽႅၼ်ၵၢၼ်လီ ပေႃးဢမ်ႇမီးၵၢၼ်ၸတ်းၵၢၼ်ႁႄႉၵင်ႈလႆႈၼႆ မၼ်းၵေႃႈပဵၼ်ပွႆးသုၵ်ႉသၵ်ႉၼႃႇ။ ပွႆးသုၵ်ႉသၵ်ႉၵေႃႈ မႃးၽိတ်းၵၼ် မေႃးၵၼ် ၶဵင်ႇၵၼ် ၸိူဝ်းၼႆႉ မၼ်းၵေႃႈပဵၼ်လွင်ႈႁၢႆႉၸႃႉလူင်ၼႃႇ။ ပေႃးဝႃႈမေႃၸတ်းၵၢၼ်ၼႆၵေႃႈ မၼ်းၵေႃႈ တေမီးလွင်ႈသင် ပဵၼ်ပၢင်မူၼ်ႈမူၼ်ႈသိူဝ်းသိူဝ်းၵႂႃႇလႆႈ ႁၢၼ်ႉၸႂ်ႁၢၼ်ႉမၼ်းၵႂႃႇ ႁၢၼ်ႉၸႂ်ႁၢၼ်ႉၶေႃးမၼ်းၵႂႃႇ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈလၢႆလွင်ႈလၢႆတၢင်းၶႃႈၼေႃႈ ႁဝ်းၶႃႈဢုပ်ႇၵၼ်မႃးၵေႃႈ ၸမ်မီး 11 ဝၼ်းယဝ်ႉၼႆၶႃႈ ပီႈၼွင်ႉႁဝ်းၶႃႈ ၸိူဝ်းထၢမ်မႃးၵေႃႈမီးယူႇ ၵေႃႈလႆႈဢဝ်ဢုပ်ႇဢူဝ်းၵၼ်ၵႂႃႇယဝ်ႉၼႆၶႃႈၼေႃႈ။ ၵဵဝ်ႇလူၺ်ႈတီႈထၢမ်မႃး ၵူႈၵေႃႉၵူႈၵူၼ်းၶႃႈ ၸဵမ်တင်း ယူႇတုပ်ႉ ယဝ်ႉၵေႃႈ တိၵ်ႉတွၵ်ႉ ႁဝ်းၶႃႈၼႆၶႃႈၼေႃႈ။ မိူဝ်ႈၼႆႉ ၾဵတ်ႉသ်ပုၵ်ႉတႄႉၵေႃႈ ထွမ်ႇဝႆႉယဵၼ်ယဵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ၶၢဝ်းယၢမ်းၵေႃႈ ဢမ်ႇပေႃးၵိုတ်းၼမ်ယဝ်ႉၼႆလႄႈ ယုမ်ႇယမ်ဝႃႈ ဢၼ်တီႈပီႈၼွင်ႉႁဝ်းၶႃႈ ၶႂ်ႈႁူႉၶႂ်ႈႁၼ်ၵေႃႈ မိူဝ်ႈၼႆႉတႄႉၵေႃႈ လႅပ်ႈတေဢမ်ႇပေႃးမီးသင်ၶႃႈၼေႃႈ။ သင်ဝႃႈမီးၵေႃႈ မႃးထူပ်းၵၼ်ထႅင်ႈ ဝူင်ႈၼႃႈတႄႉၵေႃႈ လႅပ်ႈတေလႆႈမႃးယူႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ တႄႇဢဝ်ဝူင်ႈပူၼ်ႉမႃးၼႆႉၵေႃႈ ဢွၵ်ႇဝႃႇဢွၵ်ႇသႃသေ ယဝ်ႉၵေႃႈ ဢၼ်လႂ်ဢၼ်လႂ်မဵဝ်း ၵမ်းၵမ်းလႆႈမႃးလႆႈၶၢတ်ႇၼႂ်းၵႄႈၼႂ်းဝွင်ႈမၼ်းၼႆႉၶႃႈၼေႃႈ။ လႄႈတႄႇဝူင်ႈၼႆႉၵႂႃႇတႄႉၵေႃႈ ယုမ်ႇယမ်ဝႃႈတေမႃးထူပ်းယူႇၵူႈဝၼ်းၵူႈဝူင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸႂ်ႈၶႃႈ။ ဢေႃႈၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈၵႆႉဢုပ်ႇၵႆႉၶူပ်းၵႆႉႁႃပၼ်ႁႃ ဢၼ်ႁဝ်းမႃးၸွႆႈၶႄၵၼ်ၵႄႈၼႆႉၵေႃႈ ၽၢၵ်ႇမွၵ်ႇပႃးတင်းပီႈၼွင်ႉႁဝ်းၶဝ်ၼၼ်ႉၼႃႇ မီးသင်ၵေႃႈ ဢဝ်မႃးၵဵပ်းမႃးဝႆႉ တႅမ်ႈဝႆႉ တွင်းဝႆႉ မၢႆဝႆႉ ႁႂ်ႈဝၼ်းပုတ်ႉမႃး ႁဝ်းဢဝ်မႃးဢုပ်ႇၵၼ် ႁဝ်းဢဝ်မႃးထၢမ်ၵၼ် ႁဝ်းဢဝ်မႃးၸီႉၸႅင်ႈၵၼ်ၼႆၵေႃႈလႆႈၼေႃႈ။ ၽႂ်ၶုၵ်းလႆႈယင်း ဢမ်ႇၸႂ်ႈဝႃႈ မႅၼ်ႈႁူဝ်ၶေႃႈ ဢမ်ႇမႅၼ်ႈႁူဝ်ၶေႃႈ ဢေႃႈၶႃႈ ၸိူင်ႉၼၼ် ႁဝ်းၶႃႈၵေႃႈဢမ်ႇလႆႈမၵ်းမၢႆၸိူင်ႉၼၼ်ၵွၼ်ႇၼေႃႈ။ ၶႂ်ႈမႅၼ်ႈႁူဝ်ၶေႃႈ ဢၼ်ႁဝ်းဢုပ်ႇမႃးၼႆႉၵေႃႈယဝ်ႉ ဢမ်ႇမႅၼ်ႈၵေႃႈယဝ်ႉ ႁဝ်းၶႃႈဢမ်ႇလႆႈသဵတ်ႈၵႃႈသဵတ်ႈၶၼ်သင်ၼေႃႈ။ ၼႂ်းၵၢတ်ႇၼႆႉ မၼ်းမီးၸေးၼေႃႈ။ ဢေႃႈၶႃႈ။ ၽၵ်းၶဵဝ်ၵေႃႈမီး မီးၼိူဝ်ႉမီးပႃၵေႃႈမီး ၶူဝ်းၼုင်ႈတၢင်းဝႆႉၵေႃႈမီး ၶမ်းၵေႃႈမီး ၵေႃႈ လူဝ်ႇမီးငိုၼ်းဢၼ်လဵဝ်ဝႆႉ ဢၼ်ၵႄႈၶႆလႆႈၼႂ်းပိူၼ်ႈ ၼႂ်းၵၢတ်ႇၼၼ်ႉၵေႃႈ ဢဝ်ၶႂ်ႈလႆႈဢၼ်လႂ်ၵေႃႈ ပေႃးမီးငိုၼ်းၵေႃႈ မၼ်းၵေႃႈသိုဝ်ႉလႆႈမူတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၼႆႉၵေႃႈမိူၼ်ၼၼ် ဢဝ်ၵႂၢမ်းၶႂ်ႈထၢမ်ၼၼ်ႉမႃးၵူၺ်း။ ဢဝ်ဢၼ်ႁဝ်း ဢၼ်ၸႂ်ႈဝႃႈ ႁႂ်ႈပီႈၼွင်ႉႁဝ်း ႁႂ်ႈထွမ်ႇႁဝ်းၶႃႈဝႆႉၵႂႃႇ။ ဢေႃႈၶႃႈ။ ႁႂ်ႈပီႈၼွင်ႉၶဝ် ၶႂ်ႈထွမ်ႇဢီႈသင်ၼႆ ၶႂ်ႈလၢတ်ႈဢီႈသင်ၼႆ ႁႂ်ႈမၼ်းမီးတိုဝ်ႉတၢင်း လွင်ႈထၢင်ႇႁၢင်ႈ ၽဵင်ႇပဵင်းၵၼ်ၼေႃႈ။ ႁဝ်းၸင်ႇတေႁူႉၸၵ်းလွင်ႈ တီႇမူဝ်ႇၶရေႇသီႇ လွင်ႈၽဵင်ႇပဵင်း မၼ်းၸႂ်ႈဝႃႈ လၢတ်ႈလၢတ်ႈလၢတ်ႈ ႁႂ်ႈၵွင်ႉထွမ်ႇဝႆႉၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈၵွင်ႉထွမ်ႇသမ်ႉ တွပ်ႇဢမ်ႇလႆႈ ထဵင်ဢမ်ႇလႆႈ လၢတ်ႈၶိုၼ်းဢမ်ႇလႆႈၼႆ ပေႃးၸိူင်ႉၼၼ်ၵေႃႈ မၼ်းၵေႃႈပိတ်းသူပ်းပိတ်းပၢၵ်ႇၵၼ် ဢဝ်ဢမ်ႇၼၢတ်ႈႁေ လၢတ်ႈၼႄၵၼ် မိူၼ်ၼင်ႇႁဝ်းၶႃႈတူၺ်းထီႇဝီႇဢႃႈ။ ႁဝ်းၶႃႈတူၺ်းထီႇဝီႇ ႁဝ်းၶႃႈဢမ်ႇၸၢင်ႈလၢတ်ႈသင်ဢႃႈ။ ၶႂ်ႈထဵင်မၼ်းၵေႃႈ ဢမ်ႇၸၢင်ႈထဵင်၊ မၼ်းလၢတ်ႈၸိူဝ်းၵေႃႈ မၼ်းၵေႃႈလၢတ်ႈယူႇတိၵ်းတိၵ်းဢႃႈ။ ၸိူင်ႉၼၼ် ႁဝ်းၶႃႈၶႂ်ႈပဵၼ်ၸိူင်ႉၼၼ် ၵွပ်ႈပိူဝ်ႈၼၼ် မၼ်းဢမ်ႇလၢတ်ႈၸႂ်ႈ ပၼ်ပိူၼ်ႈတွပ်ႇမႃးလႆႈၼႆ မၼ်းလႆႈမီးၸိူင်ႉၼၼ်ပႃးၼၼ်ႉ။ မိူၼ်ထီႇဝီႇ ႁဝ်းဢမ်ႇၸၢင်ႈထဵင်မၼ်းၼႃႇ၊ မၼ်းၵေႃႈလၢတ်ႈ လၢတ်ႈ လၢတ်ႈ လၢတ်ႈၶွင်မၼ်းၵေႃႈ မၼ်းပိတ်းပပ်ႉလႄႈ ၶၢဝ်းယၢမ်းမၼ်းမူတ်းၵႂႃႇၵေႃႈ ႁဝ်းၵေႃႈပိတ်းပပ်ႉလႄႈၼႃႇၵူၺ်း။ ဢေႃႈၶႃႈ ဢၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၼႃႇၶႃႈၼႃႇ။ ဢေႃႈၶႃႈ ဝၼ်းၼၼ်ႉ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈၵေႃႈ ၸွမ်းလူၺ်ႈၶၢဝ်းယၢမ်းသေ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈ သင်ၸိူဝ်ႉဝႃႈ မီးသင်ၶုၵ်းၸႂ်လႆႈမႃး တႅမ်ႈမၢႆမၢႆဝႆႉသေ ဝူင်ႈၼႃႈမႃးထူပ်းၵၼ်ၼႆၵေႃႈ ဢဝ်မႃးဢုပ်ႇမႃးလၢတ်ႈလႆႈၼႆၶႃႈၼေႃႈ။ ႁပ်ႉတွၼ်ႈယူႇၵူႈၵေႃႉၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးၼင်ႇၼႆသေ ၶွပ်ႈၸႂ်ယႂ်ႇၼမ်ထိုင် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။